ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁႃ ႁၼ် တႅပ်း ႁွတ်ႈ ႁေႃးဝႆႉမိူဝ်ႈလိူၼ် 8 တုတိယမႂ်ႇ 2 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ၊ ပီၶရိတ်ႉ ဝၼ်းဢင်းၵၢၼ်း တီႈ 21 လိူၼ်ၸုၼ်ႇလၢႆႇ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶၢဝ်ႇၶဝ်ဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ၵူႈၸေႇမီး ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတႃႇၸဝ်ႈၼၼ်ႉ ၵူႈၸေႇမီး ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ၵူႈၸေႇမီး ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇ ပိမျၢတ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇ ႁႃႈပိူင် ပိမျၢတ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇ ႁႃႈပိူင် ပိမျၢတ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းတီႈပိုၼ်ႉယဝ်ႉၵေႃႈ ဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈ မၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းတီႈဢၼ်ၸႂ်ႁူႉ။ ဢွၼ်တၢင်းၼႆႉ ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၵေႃႈ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇ ဢွၵ်ႇတၢႆ၊ ၶဝ်ႈပဵၼ် ဢွၵ်ႇလူႉ၊ ပွင်းၵိူတ်ႇ မႅပ်ႈတၢႆ။ ပေႃးဝႃႈ ၵႂၢမ်းႁၢင်ႈၸႃႉတႄႉၼႆၵေႃႈ ၵိူတ်ႇတၢႆ၊ ၵႂၢမ်းႁၢင်ႈလီတႄႉၼႆၵေႃႈ ပဵၼ်လူႉ။ တီႈတႄႉၵေႃႈ မၼ်းၵေႃႈပဵၼ်ဢၼ်လဵဝ်ၵၼ်ၵူၺ်းၼင်ႇၵဝ်ႇ၊ ၵိူတ်ႇပဵၼ် ယဝ်ႉၵေႃႈ လူႉတၢႆၼၼ်ႉ။ ၼႆႉႁဝ်းမီးၺၢၼ်ႇသမ်ႇမႃႇတိတ်ႉထိ ဢၼ်ၼၼ်ႉ ၸိုဝ်ႈၸႂ်ႈမၢၼ်ႇမႅၼ်ႈ၊ ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ။ ပေႃးတေဝႃႈတႄႉၼႆၼႆႉ တေလႆႈဝႃႈႁိုဝ်လႃႇ၊ ႁႃၼႆႉ။ ပေႃးႁႃယဝ်ႉၼႆ ႁႂ်ႈႁၼ်ၼႆႉ၊ ပေႃးႁၼ်ယဝ်ႉၼႆ ႁႂ်ႈတတ်းၼႆႉ၊ ပေႃးတတ်းသုတ်းယဝ်ႉၼႆၵေႃႈ မၼ်းတေထိုင်ၵႂႃႇ တီႈဢၼ်ႁဝ်းႁဵတ်းယူႇၼၼ်ႉ။ ဢမ်ႇဝႃႈႁဝ်းႁဵတ်းၼၢၼ်းၵႂႃႇ သဵၼ်ႈတၢင်းသၢႆတၢင်းတီႈလႂ် ၵႂႃႇတၢင်းလိၼ်လႄႈသင်၊ ၵႂႃႇတၢင်းၼိူဝ်ဢႃႇၵၢတ်ႇ ၵၢင်ႁၢဝ်လႄႈသင်၊ ၵႂႃႇတၢင်းၼမ်ႉလႄႈသင် ၵေႃႈမၼ်းမီးတၢင်းယိူင်းဢၢၼ်းယူႇ။ ၵႂႃႇတၢင်းသဵၼ်ႈလႂ်သေဢမ်ႇဝႃႈ ၵေႃႈတေလႆႈမီးတၢင်းယိူင်းဢၢၼ်းယူႇ။ ပေႃးမုင်ႈမွင်းသူးတွင်း ၶေႃယွၼ်းယူႇတႄႉ ၵေႃႈဢမ်ႇလႆႈၼင်ႇၵဝ်ႇ၊ သိုဝ်ႉၵေႃႈဢမ်ႇလႆႈၼင်ႇၵဝ်ႇ။ သူးတွင်းမုင်ႈမွင်းတၢၼ်ႇႁိုဝ်ၼႆၵေႃႈ ဢမ်ႇလႆႈၼင်ႇၵဝ်ႇ၊ ၵေႃႈတေလႆႈႁဵတ်းၵၢၼ်မၼ်းတိၵ်းတိၵ်း။ ပေႃးႁဝ်းဢမ်ႇႁဵတ်းၵၢၼ်မၼ်းၼႆ ႁဝ်းသူးတွင်းၶႂ်ႈ လွတ်ႈဢပႄႇသီႇၽုမ်ႇမိ လွတ်ႈတၢင်းတုၵ်ႉၶၶၢၼ်ၸႂ်ၼႆၵေႃႈ မၼ်းဢမ်ႇလွတ်ႈလႆႈၼင်ႇၵဝ်ႇ။ ပေႃးႁဵတ်းၵၢၼ်ၵႂႃႇတိၵ်းတိၵ်းၼႆ ဢၼ်ဝႃႈၼိပ်ႉပၢၼ်ႇၵတ်းယဵၼ် ဢၼ်ဝႃႈပဵၼ်သုၵတိပုင်ႇ တီႈပဵၼ်ဢမတ ဢမတ ဢၼ်ပွင်ႇဝႃႈ မၼ်းလူႉဢမ်ႇလႅဝ် မၼ်းမၼ်ႈၵိုမ်းသေႇသေႇ တီႈဢၼ်မၼ်းမေႃလူႉမေႃလႅဝ် ႁဝ်းဝႃႈပဵၼ်ၼိပ်ႉပၢၼ်ႇ။ တီႈၵႄႇသုတ်းမၼ်းၵေႃႈ ႁဝ်းၵေႃႈပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇၶိုၼ်းလင် ၵေႃႈယင်းလီ။ သင်ဝႃႈမၼ်းလပ်းၽဝၼႂ်းၸၢတ်ႈၼႆႉလႆႈၼႆၵေႃႈ တေလႆႈဝႃႈ ပေႃးႁဝ်းပိၵ်ႉဢပႄႇသီႇၽုမ်ႇမိလႆႈၼႆၵေႃႈ ၶႅၼ်းလီၼၼ်ႉ ၵေႃႈတေလႆႈႁႃ ပေႃးႁၼ်ယဝ်ႉ ၵေႃႈတေလႆႈတတ်း ပေႃးတတ်းယဝ်ႉၼႆ မၼ်းၸင်ႇတေထိုင် ၸင်ႇတေဝႃႈ သဵၼ်ႈတၢင်းသၢႆတၢင်း တႃႇဢၼ်ႁဝ်းတေ သွၵ်ႈႁႃမၼ်းၼၼ်ႉၼႆၵေႃႈ မိူၼ်ၼင်ႇဝႃႈမႃးတင်ႈတႄႇငဝ်ႈမိူဝ်ႈၸဝ်ႉၼၼ်ႉဝႃႈ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉတ ၸင်ႇလႆႈဝႃႈ ႁႃႁၼ်တႅပ်းႁွတ်ႈ ဢမ်ႇၼၼ်ၵေႃႈ ႁႃႁၼ်တတ်းထိုင်။ ပေႃးမၼ်းထိုင်ၵႂႃႇယဝ်ႉၼႆ ႁွင်ႉဝႃႈ ပႄႇသီႇၽုမ်ႇမိ ဢၼ်ဝႃႈၼၼ်ႉ မၼ်းၵေႃႈပိတ်းၵႂႃႇလၢႆးလဵဝ်ၵမ်းလဵဝ် ဢၼ်ႁွင်ႉဝႃႈ သီႇလဝိသုတ်ႉထိၼႆႉ သိၼ်ၸိုၼ်ႈပွတ်ႇမူတ်းသႂ်ၼႆႉ မၼ်းတိုၼ်းၵိူတ်ႇၶိုၼ်ႈ တႅၵ်ႇတႅၵ်ႇလႅင်းလႅင်း ႁင်းၵူၺ်း ဢမ်ႇလူဝ်ႇၵႂႃႇယွၼ်း ဢမ်ႇလူဝ်ႇၵႂႃႇၶေႃ ဢမ်ႇလူဝ်ႇဢထိထၢၼ်ႇတီႈလႂ် မၼ်းတိုၼ်းမီးၵိူတ်ႇၶိုၼ်ႈမႃးႁင်းၵူၺ်း မၼ်းႁွင်ႉဝႃႈ ပဵၼ်သီႇလဝိသုတ်ႉထိ။ ပဵၼ်သီႇလတီႈမၼ်းၵိူင်းဢဝ် ဢမ်ႇလူဝ်ႇၵႂႃႇယွၼ်းၵႂႃႇၶေႃတီႈလႂ်ၵေႃႈ မၼ်းတိုၼ်းမၼ်ႈၵိုမ်းဝႆႉယူႇယဝ်ႉ ၼႂ်းသီႇလတူဝ်ၼၼ်ႉ။ ယဝ်ႉၵေႃႈ သတ်ႉထႃႇဝိသုတ်ႉထိ ၵၢၼ်ယိုၼ်ႈၵၢၼ်ပၼ် ၵၢၼ်သင်ၵေႃႈယဝ်ႉယဝ်ႉ ဢမ်ႇမီးလွင်ႈတၢင်းၵိုတ်းၵိၼ်ၼႅင်တၢင်းလင် မၼ်းမီးၺၢၼ်ႇပိင်ႇၺႃႇ တၢၼ်ႇတေလူႇတေပၼ် မၼ်းပဵၼ်ၽွၼ်းလီႁႃႉ ပဵၼ်ၽွၼ်းၸႃႉႁႃႉၼႆ မၼ်းၵေႃႈတႅပ်းတတ်းလႆႈႁင်းၵူၺ်းၵမ်းလဵဝ်ဝႃႈ ဢၼ်လႂ်မၼ်းထုၵ်ႇလီသဵင်ႈ ဢၼ်လႂ်တီႈမၼ်းထုၵ်ႇလီသဵင်ႈ ဢၼ်လႂ်မၼ်းထုၵ်ႇလီၸႂ်ႉ ဢၼ်လႂ်မၼ်းထုၵ်ႇလီၸႂ်ႉ ဢၼ်ဝႃႈၼၼ်ႉ ႁဝ်းဝႃႈၵိူတ်ႇၵႂႃႇပဵၼ် ႁဝ်းဝႃႈယူႇၼႂ်းၽဝၵၢၼ်ၵူၼ်းႁိူၼ်းၵေႃႈ ၵၢၼ်လူဝ်ႇႁဵတ်းလူဝ်ႇသၢင်ႈလူဝ်ႇသေတႃႉၼႆၵေႃႈ မၼ်းၵေႃႈမေႃႁဵတ်းမေႃသၢင်ႈ မေႃယူႇမေႃသဝ်းၵႂႃႇ မၼ်းတေဢမ်ႇဢဝ်မႃးပဵၼ်လွင်ႈတုၵ်ႉၶၶၢၼ်ၸႂ်။ ပေႃးဝႃႈၵူၼ်းႁဝ်းၼႆႉ မၼ်းဢမ်ႇမီးတၢင်းယိူင်းဢၢၼ်း ဢမ်ႇမီးပဝ်ႉမၢႆၼႆႉ ဢမ်ႇမီးဢၼ်တီႈတၢင်းယိူင်းဢၢၼ်းတူဝ်ၸဝ်ႈၵဝ်ႇ ႁဵတ်းၵႃႈဝႃႈၵႃႈပဵၼ်ၼႆၵေႃႈ မၼ်းဢမ်ႇမီးတီႈပိုင်ႈဢိင်လႆႈ။ တေလီႁိုဝ်ၼေႃ တေၸႃႉႁိုဝ်ၼေႃ ၵဝ်သမ်ႉလႆႈလူႇသင်ဝႆႉ ၵဝ်သမ်ႉလႆႈႁဵတ်းသင်ဝႆႉ ဢၵုသူဝ်ႇတၢင်းၽိတ်းၼႆႉ ၵဝ်လႆႈႁဵတ်းဢၼ်ၼႆႉဝႆႉလႄႈပဵၼ်ယူဝ်ႉၼႆ မၼ်းတေထၢင်ႇၽိတ်းထၢင်ႇပိူင်ႈၵႂႃႇ ႁႃတီႈမၵ်းမၼ်ႈ ႁႃတီႈပိုင်ႈဢိင် ႁႃတီႈဢၼ်တႃႇတေၵိူဝ်းလီလႆႈၼႆႉ မၼ်းဢမ်ႇမီးၼၼ်ႉၼႃႇ။ ပေႃးဝႃႈမိူဝ်ႈလႂ်မၼ်းပႆႇလႆႈသဵၼ်ႈတၢင်းမႂ်ႇတိူဝ်ႉ မိူဝ်ႈလႂ်လႄႈမၼ်းပႆႇလႆႈ လေႃးၵုတ်ႉတရသူမ်ပတ်ႉတိူဝ်ႉၼၼ်ႉၵေႃႈ မၼ်းၵေႃႈမီးၵႂၢမ်းတီႈလႆႈဝႃႈ မၼ်းၵေႃႈမီးတၢင်းထၢင်ႇၽိတ်းထၢင်ႇပိူင်ႈ တေလီႁိုဝ် တေၸႃႉႁိုဝ် ႁဵတ်းႁၢႆႉဝႆႉလႄႈဝႃႈႁိုဝ် ႁဝ်းႁဵတ်းဢိတ်းၼိုင်ႈၵူၺ်းၼႆႉ ၸိူင်ႉၼႆ မၼ်းတေထၢင်ႇၽိတ်းၵႂႃႇသဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈဝႃႈၼၼ် ၵွပ်ႈပိူဝ်ႈဝႃႈ ၵၢၼ်တီႈဢၼ်မၼ်းႁဵတ်းၼၼ်ႉ မၼ်းယင်းပႆႇထိုင်တိူဝ်ႉလႄႈ မၼ်းၵေႃႈပဵၼ်ၼင်ႇၼၼ်။ ပေႃးဝႃႈမၼ်းထိုင်မႃးယဝ်ႉၼႆ မိူၼ်ၼင်ႇႁဝ်းယၢမ်ႈထိုင်ၵႂႃႇမိူင်းလႂ်မိူင်းၼိုင်ႈ ၼႆႉ ႁဝ်းဝႃႈ ပေႃးယၢမ်ႈထိုင်ၵႂႃႇယဝ်ႉၼႆ ႁဝ်းႁူႉၼႃႇ သဵၼ်ႈတၢင်းသၢႆတၢင်းမၼ်း တၢင်းၼႆႉၵူၺ်ႉ တၢင်းၼႆႉသိုဝ်ႈ တၢင်းၼႆႉၵႂႃႇသိုဝ်ႈႁိုဝ် တၢင်းၼႆႉပေႃးၵႂႃႇ မၼ်းပဵၼ်သဵၼ်ႈတၢင်းဢၼ်ပိူၼ်ႈမႃးၵႆႉၵႂႃႇဢမ်ႇလႆႈလႄႈသင် သဵၼ်ႈတၢင်းၵႂႃႇၵႆႉမႃးဢမ်ႇလႆႈလႄႈသင် သဵၼ်ႈတၢင်းၼႆႉၶဝ်ႈဢမ်ႇလႆႈ သဵၼ်ႈတၢင်းၼႆႉၶဝ်ႈလႆႈၼႆ ပေႃးႁဝ်းၵႂႃႇႁွတ်ႈၸွတ်ႇထိုင်ဝဵင်းဢၼ်ၼၼ်ႉမႃးယဝ်ႉၼႆ ႁဝ်းၵေႃႈႁူႉလွင်ႈမၼ်း။ ၵေႃႈၼႆ ပေႃးႁူႉလွင်ႈမၼ်းမႃးၼႆ ပေႃးထိုင်ၸမ်တေတၢႆမႃး ၸမ်တေပႅတ်ႈၶၼ်ႇထႃႇမႃးၼႆ ၸမ်မၼ်းတႃႇတေပႅတ်ႈလူႉႁၢႆတၢႆၵႂႃႇ ၼႂ်းၽဝထၢင်ႇၼႆၵေႃႈ မၼ်းၵေႃႈတိုၼ်းပေႃႇၵိူတ်ႇၶိုၼ်ႈမႃးၵူၺ်းမၼ်း သဵၼ်ႈတၢင်းသၢႆတၢင်းဢၼ်မၼ်းတေၵႂႃႇၼၼ်ႉ မၼ်းၵေႃႈတိုၼ်းတေပေႃႇၵိူတ်ႇပဵၼ်မႃးၼင်ႇၵဝ်ႇ။ ၼႆႉၵေႃႈ ႁဝ်းတေလႆႈၶတ်းၸႂ်လႄႈ ႁႂ်ႈမၼ်းပေႃးလႆႈ ၵုသူဝ်ႇမႂ်ႇ ႁွင်ႉဝႃႈ လေႃးၵုတ်ႉတရ သူမ်ပတ်ႉ ဢုၵ်ႉၸႃႇၶွင်လေႃးၵုတ်ႉတရ ဢုၵ်ႉၸႃႇ ဢၼ်ဝႃႈၼၼ်ႉ ၼႆႉ မၼ်းမႅၼ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ လေႃးၵီႇ ဢုၵ်ႉၸႃႇ ဢၼ်ဝႃႈၼၼ်ႉ မၼ်းမေႃလူႉမေႃလႅဝ် မၼ်းထႃႇဝရလႆႈ ၶႂ်ႈပဵၼ်သင်ၵေႃႈယဝ်ႉယႃႇ ပဵၼ်ထိုင်ၶုၼ်ၽီၶုၼ်သၢင်လူင် ပဵၼ်ထိုင်ၶုၼ်ၸၵ်ႉၵဝတ်ႉတိလူင် ပဵၼ်ထိုင်ၶုၼ်သႅင် ပဵၼ်ထိုင်ၶုၼ်ႁေႃၶမ်းလူင် ပဵၼ်ထိုင်ၶုၼ်ဝၢၼ်ႈၶုၼ်မိူင်းလူင်သေတႃႉၼႆၵေႃႈ မၼ်းလွတ်ႈတၢင်းတုၵ်ႉၶလႆႈ မၼ်းလွတ်ႈတၢင်းတႃႇတေဢၼ်လႅၵ်ႈလၢႆႈၶၢႆႉလႆႈ။ ၵွပ်ႈပိူဝ်ႈဝႃႈ မၼ်းမီးၵၢၼ်လႅၵ်ႈလၢႆႈၶၢႆႉယူႇတိၵ်းတိၵ်းၼၼ်ႉလႄႈ မၼ်းၸင်ႇတေဝႃႈ ႁဵတ်းသင်မႃးၵေႃႈယဝ်ႉယႃႇ မၼ်းၵေႃႈဢမ်ႇပႆႇဝႃႈယဝ်ႉတူဝ်ႈတိူဝ်ႉ။ မၼ်းၵေႃႈသမ်ႉၶိုၼ်းၸႂ်ႉဢလၢင်း ၸႂ်ႉငိုၼ်းတူဝ်ၸဝ်ႈၵဝ်ႇ သုတ်းသဵင်ႈၵႂႃႇယဝ်ႉၼႆၵေႃႈ သမ်ႉၶိုၼ်းတေလႆႈႁဵတ်းမႂ်ႇၶိုၼ်းယူႇတိၵ်းတိၵ်းဢႃႈ။ မၼ်းၵေႃႈႁိူဝ်ႉ မၼ်းၵေႃႈ ဢၼ်ၼႆႉ ႁဝ်းမႃးဢဝ်ၺၢၼ်ႇပိင်ႇၺႃႇႁဝ်း ထတ်းသၢင်တူၺ်းလီလီ ၵိၼ်ၵိၼ်ၵိၼ် ၸၢႆႇၸၢႆႇၼႆ ပေႃးဢမ်ႇႁႃၵေႃႈသဵင်ႈၼႆ။ ၵူၺ်းမႃးၵိၼ်ၵိၼ်ၸၢႆႇၸၢႆႇယူႇ ပေႃးဢမ်ႇႁႃၵေႃႈသဵင်ႈဢႃႈ။ ၵေႃႈၼႆ ပေႃးႁႃႁႃႁႃယူႇၼႆ ပေႃးဢမ်ႇၸၢႆႇၼႆၵေႃႈ သမ်ႉသၢဝ်းၼင်ႇၵဝ်ႇ။ ၵုမ်ႇၵၼ်လႆႈမႃး သမ်ႉဢမ်ႇဢွၵ်ႇၸၢႆႇၵေႃႈ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ယႃႇမိူၼ်ၼင်ႇႁဝ်းမႃးၸႂ်ႉၵုသူဝ်ႇ တီႈဢၼ်ႁဝ်းလႆႈႁဵတ်းဝႆႉတၢင်းလင်ၼၼ်ႉ ႁဝ်းလႆႈမႃးၸႂ်ႉၵုသူဝ်ႇၽွင်းယၢမ်းလဵဝ် ဢၵျွင်းဝၼ်းလင် တီႈဢၼ်ႁဝ်းလႆႈႁဵတ်းမႃး ၵုသူဝ်ႇၽွၼ်းလီ ၽွၼ်းဢၵျူဝ်း တီႈႁဝ်းလႆႈမႃးႁပ်ႉယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်ယၢပ်ႇၼႃႇ ပဵၼ်ယၢပ်ႇၼႃႇ ပဵၼ်ႁိုဝ်လႃႇ ပေႃးတေဝႃႈ မၼ်းၵေႃႈမီးလၢႆၸိူဝ်ႉလၢႆပိူင်လၢႆလွင်ႈဢေႃႈ ပေႃးတေႁႂ်ႈတႅၵ်ႈႁႄႉ ႁဝ်းဝႃႈဢဝ်ၵႃႈပၢၼ်ၽွင်းယၢမ်းလဵဝ်ဝႆႉၵွၼ်ႇ။ ၼိုင်ႈ မၼ်းပဵၼ်ယၢပ်ႇႁိုဝ်ၼႆ တၢၼ်ႇႁဝ်းတေၵိူတ်ႇမႃးပဵၼ်ၵူၼ်း လၵ်ႉၶၼႃႇ 32 တဵမ်ထူၼ်ႈ မီးႁူၵေႃႈႁူလီ မီးတႃၵေႃႈတႃလီ ႁူလီ တႃလီ ၶဵဝ်ႈလီ လိၼ်ႉလီ တိၼ်လီ မိုဝ်းလီ လၵ်ႉၶၼႃႇ 32 ၼႆႉ တဵမ်ထူၼ်ႈလီ ၵူႈၸိူဝ်ႉၵူႈလွင်ႈ။ ဢၼ်ၼႆႉပွင်ႇဝႃႈ ၵၢမ်ႇၵုသူဝ်ႇယႂ်ႇ တီႈႁဝ်းလႆႈမႃး လႆႈပဵၼ်တူဝ်မၼုသ်သ ပဵၼ်တူဝ်ၵူၼ်းၼႆႉ ၼႆႉၵၢမ်ႇလီတီႈၼိုင်ႈ။ ၵေႃႈၼႆ သွင်မႃးၼႆႉ ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းယဝ်ႉ ႁဝ်းသမ်ႉလႆႈမႃးထူပ်း လႆႈမႃးပဵၼ်ၵူၼ်းၼႂ်းပုတ်ႉထသႃႇသၼႃႇ လႆႈမႃးထူပ်းၺႃးသႃႇသၼႃႇ တီႈလႆႈဝႃႈ မႃးထူပ်းၺႃးၽြႃးပဵၼ်ၸဝ်ႈၼႆႉၵေႃႈ ဝႃႈလႆႈၼင်ႇၵဝ်ႇ။ ၽြႃးပဵၼ်ၸဝ်ႈလူး တေဝႃႈႁိုဝ်ၼႆ ၵေႃႈၼႆ ပေႃးႁဝ်းတေဝႃႈ ဢဝ်တၢင်းဝူၼ်ႉ တိုၼ်းတိုၼ်းႁဝ်းဝူၼ်ႉတႄႉဝႃႈ ၽြႃးပဵၼ်ၸဝ်ႈ ပေႃးဢဝ်ၼိပ်ႉပၢၼ်ႇ ၶဝ်ႈသူၼ်မႁႃႇၶမ်းၵႂႃႇယဝ်ႉ ဢၼ်ဝႃႈၽြႃးၼႆႉ ထူပ်းၺႃးတီႈလႂ်လႃႇ ႁၼ်ႁုၼ်ႇႁၢင်ႈၵူၺ်းလူင်ၼႆ ႁၼ်ၼႂ်းပိုၼ်းၵူၺ်းလူင်ၼႆ ႁၼ်ၼႂ်းပိတၵၢတ်ႈၵူၺ်းလူင် ဢၼ်ဝႃႈၽြႃးမီးတီႈလႂ်လႃႇ ၼႆၵေႃႈ ႁဝ်းၵေႃႈၸၢင်ႈၽိတ်း ၸၢင်ႈထၢင်ႇၽိတ်းထၢင်ႇပိူင်ႈၼင်ႇၵဝ်ႇ။ ၽြႃးဢၼ်ဝႃႈၼႆႉ မၼ်းမီးယူႇသၢမ်သူႇ သၢမ်တူၼ်ၼၼ်ႉ။ ၽြႃးသူႇတီႈၼိုင်ႈ ဢၼ်ႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထၼႆႉ။ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ မိူၼ်ၼင်ႇ ၸဝ်ႈၸၢႆးသိတ်ႉထတ်ႉထၼႆႉ မိူင်းၵပိလဝတ်ႉၼၼ်ႉ ဢွၵ်ႇဝူတ်ႈ ဢၼ်တေႃးထႃႉၵႂႃႇ ဝိၼ်ၵႂႃႇတီႈၼမ်ႉၼေႇရၼ်ႇၸရႃႇ ၵႂႃႇတတ်းသဵင်ႈၶူၼ်ႁူဝ်လႄႈ တၼ်းတေႃးထႃႉ ဢွၵ်ႇ ထိူၼ်ႇဢွၵ်ႇပႃႇ တေႃးထႃႉမၼ်း လႆႈၸၢင်ႈတိုဝ်းၵမ် တုၵ်ႉၶၸရိယႃႇ ႁဵတ်းၶဵင်ႈပူၼ်ႉ ယၢၼ်းပူၼ်ႉၼၼ်ႉၼႆသင်ၵေႃႈ ဢမ်ႇပဵၼ်ၽွၼ်းလီ တႃႇတေလႆႈမၵ်ႉလႆႈၽူဝ်ႇ။ ၵမ်းလိုၼ်းသုတ်းမႃးၵေႃႈ ယူႇမၸ်ႉၸျိမ သဵၼ်ႈတၢင်းသၢႆၵၢင် ၸင်ႇလႆႈဝူၼ်ႉပွင်ႇလီလီ ၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ်လီလီယဝ်ႉၵေႃႈ လႆႈပဵၼ်မႃး သမ်ႇမႃႇသမ်ႇပုတ်ႉထ မိူဝ်ႈလိူၼ် 6 မူၼ်း တိုၼ်ႇၸဝ်ႉမႃးၼႃႇလီႇ 6 မူင်း တူဝ်ၸဝ်ႈႁဝ်းၼင်ႈယူႇတီႈပလၢင်ႇ တူၼ်ႈမႆႉၺွင်ႇ တူၼ်ႈမႆႉၽေႃးထိ ႁၼ်ၼႃႈၵႂႃႇတၢင်းဝၼ်းဢွၵ်ႇ ဢယွင်ႇၶိုၼ်ႈဝႆႉတီႈႁူဝ် ယဝ်ႉၵေႃႈ တႃဝၼ်းဢွၵ်ႇမႃးၼႆႉ လႆႈတတ်းပဵၼ်သပ်ႉပၺ်ႇၺူႇ ၽြႃးပုတ်ႉထၸဝ်ႈၼႆႉ ၶိုၼ်ႈမႃးပဵၼ်ပုတ်ႉထ သမ်ႇမႃႇသမ်ႇပုတ်ႉထ ၼေႃႈ။ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထၼႆႉ ၵိလေႇဢၼ်တီႈဝႃႈပဵၼ်ၸဝ်ႈၸၢႆးသိတ်ႉထတ်ႉထၼၼ်ႉ ဢၼ်မီးၼၢင်းၸုမ်းယူႇ ၼၢင်းၸုမ်းလူင် မိူၼ်ၼင်ႇ ၼၢင်းယသေႃးထရႃႇပဵၼ်ငဝ်ႈ၊ ၼၢင်းၸုမ်းဢွၼ်ႇ တီႈပဵၼ်လုၵ်ႈၶုၼ်သႃႇၵီႇၶဝ်ၼၼ်ႉ မီးဢၢၼ်ႇႁူဝ်ႁဵင်ႁူဝ်မိုၼ်ႇမၼ်း ၼႆႉ ၵွႆပႅတ်ႈမူတ်းယဝ်ႉ။ ၼၼ်ႉႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ ၵိလေႇ 1500 ၼၼ်ႉ ၵွႆပႅတ်ႈၵမ်းလဵဝ်၊ ၵမ်းလဵဝ်ၵေႃႈ ၵႂႃႇၵမ်းလဵဝ် ပဵၼ်သမ်ႇမႃႇသမ်ႇပုတ်ႉထ ၵိူတ်ႇၶိုၼ်ႈမႃး။ ဢႃႇသဝၵ်ႉၶယင်ႇ ဢႃႇသဝမူတ်းသုတ်းသဵင်ႈၵႂႃႇ ၼႂ်းမိူဝ်ႈၸၢမ်မိူင်းတီႈလႅင်းၼၼ်ႉ ၼႆႉ လႆႈၵိူတ်ႇၶိုၼ်ႈမႃးပဵၼ်သမ်ႇမႃႇသမ်ႇပုတ်ႉထ။ ဢၼ်ၼၼ်ႉႁွင်ႉဝႃႈ ၽြႃးသူႇတီႈၼိုင်ႈ။ ၼၼ်ႉၵေႃႈ ႁဝ်းၵေႃႈဢမ်ႇလႆႈထူပ်းလႆႈၺႃး။ သင်ဝႃႈႁဝ်းထူပ်းၺႃးၵေႃႈ ႁဝ်းယင်းတိုၵ်ႉပဵၼ်တိူၵ်ႈလိူၼ်ယူႇႁိုဝ်၊ ယင်းတိုၵ်ႉယူႇၼႂ်းထိူၼ်ႇၼႂ်းပႃႇတီႈလႂ်တီႈၼိုင်ႈတီႈလႂ်ယူႇႁိုဝ်၊ ဢမ်ႇၼၼ်ၵေႃႈ တိုၵ်ႉယူႇတီႈမိူင်းၼႃးလၢႆး မိူင်းဢပႄႇသီႇၽုမ်ႇမိယူႇႁိုဝ်ၼႆၵေႃႈ မေႃပဵၼ်လႆႈယူႇ။ ပေႃးတေဝႃႈယူႇမိူင်းတႆးၼႆၵေႃႈ ၽြႃးယူႇမိူင်းၵလႃးၼေႃႈ။ သင်ဝႃႈႁဝ်းယူႇမိူင်းတႆးၼႆၵေႃႈ ႁဝ်းၵေႃႈဢမ်ႇပႆႇထူပ်းပႆႇႁၼ်ၽြႃးၼင်ႇၵဝ်ႇ။ ဢၼ်ၼၼ်ႉၼႃႇ ႁွင်ႉၽြႃးသူႇတီႈၼိုင်ႈ ၼၼ်ႉၵေႃႈ ႁဝ်းဢမ်ႇလႆႈထူပ်းလႆႈၺႃး ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်း တီႈၶုၼ်ၶမ်းၽြႃးပဵၼ်ၸဝ်ႈ ပွင်ႇမႃး ၵေႃႈဢမ်ႇလႆႈထူပ်းလႆႈၺႃး။ ၵမ်းၼႆႉ သူႇတီႈသွင်ၼႆႉ မိူဝ်ႈသူႇတီႈၼိုင်ႈၼႆႉ ၼိပ်ႉပၢၼ်ႇ ဢၼ်ဝႃႈၼၼ်ႉ ၼိပ်ႉပၢၼ်ႇယၢင်ႇလႂ် သဢုပႃႇတိသေႇသၼိပ်ႉပၢၼ်ႇ ဢေႃႈ ၵိလေႇသႃႇၼၼ်ႉ သုတ်းသဵင်ႈ ၵဵင်ႈႁၢႆတၢႆပႅတ်ႈယဝ်ႉ ပဵၼ်သဢုပႃႇတိသေႇသၼိပ်ႉပၢၼ်ႇ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်း။ ၵမ်းၼႆႉ ထိုင် 45 ဝႃႇမႃး ဢႃႇယုမၼ်းၸဝ်ႈလႆႈ 80 ယဝ်ႉၼႆၵေႃႈ ၼၼ်ႉႁွင်ႉဝႃႈပဵၼ်ၽြႃး တီႈမိူင်းမၼ်ႇလ တီႈတူၼ်ႈမႆႉပဝ်းသွင်တူၼ်ႈ ၽြႃးပဵၼ်ၸဝ်ႈၵေႃႈ ဢဝ်ၼိပ်ႉပၢၼ်ႇတီႈၼၼ်ႈ။ ယဝ်ႉၵေႃႈ ၼၼ်ႉႁွင်ႉဝႃႈ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ လႃႉၶၼ်ႇထႃႇပႅတ်ႈသဵင်ႈသဵင်ႈ ဢဝ်မီးဢဝ် ပွႆႇပႅတ်ႈသဵင်ႈသဵင်ႈဢဝ် ပဵၼ်တီႈၵိူတ်ႇမႃး ဢၼ်ၼၼ်ႉပဵၼ်ၽြႃး ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ။ ၵၢပ်ႈပၢၼ်ၽွင်းယၢမ်းၼၼ်ႉၵေႃႈ ႁဝ်းၵေႃႈဢမ်ႇလႆႈထူပ်းၺႃး။ ၵူၺ်းၵႃႈ မႃးၵၢပ်ႈပၢၼ်ၽွင်းယၢမ်း ယၢမ်းမိူဝ်ႈလဵဝ်ၼၼ်ႉၼႆႉ ၸင်ႇလႆႈတင်ႈသႃႇသၼႃႇဝႆႉ 5000 ပီ။ ဢၼ်ၼႆႉ ႁဝ်းၵေႃႈၶဝ်ႈမႃးၼႂ်း 2564 ဝႃႇယဝ်ႉ ပေႃးတင်းၼႆႉ ၼႆႉ ၶဝ်ႈမႃးၶိုင်ႈပၢႆးၼမ်ယဝ်ႉ။ ၵေႃႈႁဝ်းၵေႃႈယင်းလႆႈဝႃႈၵၢမ်ႇလီယူႇ ႁဝ်းမႃးထူပ်းမႃးၺႃးၼႃႇ။ ၼႆႉ ၽြႃးပဵၼ်ၸဝ်ႈသူႇတီႈသၢမ် ၽြႃးပဵၼ်ၸဝ်ႈသူႇတီႈသၢမ်ၼၼ်ႉ ပဵၼ်သင် ထမ်ႇမႃႇထႃႇတု သမ်ႇမႃႇသမ်ႇပုတ်ႉထ ထမ်ႇမၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈၼႆႉ ထႃႇတု ထၢတ်ႈတေႃႇၼႆႉ ထၢတ်ႈတေႃႇသၢၵ်ႈသေႇ တီႈၽြႃးပဵၼ်ၸဝ်ႈ ယင်းတိုၵ်ႉမီးယူႇ။ ဝႃႈၵူႈတီႈၵူႈတၢင်း ၼႂ်းမိူင်းတႆးႁဝ်းၵေႃႈ မီးလၢႆတီႈလၢႆတၢင်း တီႈပဵၼ်ထၢတ်ႈတေႃႇၽြႃးပဵၼ်ၸဝ်ႈ ၼႂ်းမိူင်းၵလႃးလႄႈသင် ပေႃးတေဝႃႈ ၶဵဝ်ႈငႃးၽြႃးပဵၼ်ၸဝ်ႈႁဝ်းၼႆႉ သဵၵ်ႈၼိုင်ႈသမ်ႉ ယူႇတီႈမိူင်းသီႇလင်ႇၵႃႇၼႆႉ သီႇႁူဝ်ႇၼႆႉ သဵၵ်ႈၼိုင်ႈသမ်ႉ ယူႇၼႂ်းမိူင်းၶႄႇ ၼၼ်ႉၵေႃႈ ယင်းတိုၵ်ႉမီးသၢၵ်ႈသေႇယူႇ ယင်းဝၢႆးဢမ်ႇႁၢႆ။ ၼႆႉ ပေႃးဝႃႈဢဝ်ၼႂ်းဢထၵထႃႇဝႃႈတႄႉ ၽြႃးပဵၼ်ၸဝ်ႈႁဝ်း ဢိတ်းၼူၼိူဝ်သတ်ႉတဝႃႇ တင်းမူတ်းတင်းသဵင်ႈ ဝႃႈၼင်ႇၼၼ်။ ၵူၺ်းၵႃႈ ၼႂ်းပိတၵတ်ႈသၢမ်ၵွင်တႄႉတႄႉ ၼႂ်းၵႂၢမ်းၽြႃးပဵၼ်ၸဝ်ႈတႄႉၵေႃႈ ဢမ်ႇမီးၼင်ႇၵဝ်ႇ။ ပေႃးဢဝ်ၼႂ်းဢထၵထႃႇဝႃႈတႄႉ ၽြႃးပဵၼ်ၸဝ်ႈ ဢိတ်းၼူၼိူဝ်သတ်ႉတဝႃႇ တင်းမူတ်းတင်းသဵင်ႈ ၵွပ်ႈပိူဝ်ႈဝႃႈ ၵႅၼ်ႇၸဝ်ႈ ၽဝ်ႈသူၼ်မႁႃၶမ်းၵႂႃႇၼၼ်ႉ ၵွပ်ႈပိူဝ်ႈဝႃႈ ယူႇပွတ်းပူၼ်ႉတီႈၼႃႇ လိူဝ်သေၽြႃးပဵၼ်ၸဝ်ႈသူႇလႆႈသေဢမ်ႇဝႃႈ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ဢသၢၵ်ႈပွတ်း ဢႃႇယုပွတ်း ယဝ်ႉၵေႃႈ ဢမ်ႇလႆႈၶျွတ်ႈဢဝ်ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈၼၼ်ႉ ၵိုတ်းၶိုင်ႈၼိုင်ႈ တႃႇႁႃၶျွတ်ႈၵႂႃႇၶိုင်ႈၵူၺ်း သမ်ႉၵိုတ်းတင်းၶိုင်ႈၼိုင်ႈ တၢၼ်ႇတေလႆႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၵၢပ်ႈပၢၼ်ၽြႃးပဵၼ်ၸဝ်ႈၵေႃးတမၼႆႉ ၸင်ႇလႆႈဢိတ်းၼူလႄႈ တင်ႈသႃႇသၼႃႇဝႆႉ 5000 ဝႃႇ။ ၸင်ႇတေလႆႈတင်ႈ ၵေႃႈမီးထၢမ် ၸဝ်ႈတႃၶဝ်ထၢမ်ဝႃႈ ပေႃးဝႃႈၽြႃးပဵၼ်ၸဝ်ႈႁဝ်း ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼၼ်ႉ တေလႆႈဢဝ်ၽႂ်ပဵၼ်တူဝ်တၢင်တူဝ်ၽြႃးပဵၼ်ၸဝ်ႈၶႃႈၼႆ ၸဝ်ႈဢႃႇၼၼ်ႇတႃႇၶဝ်ထၢမ်။ ဢဝ်ၵႂၢမ်းသင်ႇသွၼ်ၵဝ်ၼၼ်ႉၼႃႇ ပဵၼ်တူဝ်တၢင်တူဝ်ၵဝ် ဢဝ်ဝိၼႆးၼၼ်ႉၼႃႇ ၼႂ်း 227 ၼၼ်ႉ ဢဝ်ၵႂၢမ်းသင်ႇသွၼ်ၵဝ် ၼႂ်း 84,000 ဢႃႇ မၼ်းတဵမ်ထူၼ်ႈလီငၢမ်းမႃးဢႃႇ။ ဢဝ်ၵႂၢမ်းသင်ႇသွၼ်ၵဝ်ပဵၼ် ဢဝ်ဝိၼႆး ဢဝ်ဝိၼႆး ပဵၼ်တူဝ်တႅၼ်းၵဝ် ၸွမ်းႁႂ်ႈၵႂၢမ်းသင်ႇၵႂၢမ်းသွၼ်ၵဝ် တေႃႇထိုင်ဝၼ်းယၢမ်းမိူဝ်ႈလဵဝ်ၵေႃႈ ဢၼ်ဝႃႈ သိၼ် 227 ၼႆႉၵေႃႈ ယင်းဢမ်ႇၵိူင်းၵႂႃႇတၢင်းလႂ်။ မိူၼ်ၼင်ႇထမ်း 84,000 ၼၼ်ႉၼႆႉၵေႃႈ ႁွင်ႉဝႃႈ သုတၼ်ႇတႃႇ 21,000၊ ဝိၼယ 21,000၊ ဢၽိထမ်ႇမႃႇ 42,000 ၼၼ်ႉ ယင်းတိုၵ်ႉ ယွမ်းၵေႃႈဢမ်ႇယွမ်း လိူဝ်ၵေႃႈဢမ်ႇလိူဝ်၊ မၼ်းတိုၵ်ႉမီးယူႇ 84,000 ႁူဝ်ၵႃႇထႃႇမၼ်း။ ၼႆႉၵေႃႈပွင်ႇဝႃႈ ပေႃးဝႃႈမၼ်းယင်းပႆႇယွမ်းပႆႇလိူဝ် ယင်းတိုၵ်ႉမီးမၢၼ်ႇယူႇၼႆ ပွင်ႇဝႃႈ ၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉမီးယူႇၼႃႇ။ တေလႆႈဝႃႈၼင်ႇၼၼ်ၼင်ႇၵဝ်ႇ။ ၵေႃႈၼႆ ပေႃးထိုင်မိူဝ်ႈ 5,000 ပီမႃးယဝ်ႉၼႆ ထၢတ်ႈတေႃႇၽြႃးပဵၼ်ၸဝ်ႈ ၵူႈတီႈတီႈ ၵူႈတၢင်းတၢင်းဝႃႈ ၶိုၼ်းတေမႃးၸူးၵၼ်ဝႃႈ ၸူးၵၼ်မူတ်းမူတ်းလႄႈ ၶိုၼ်းပဵၼ်တူဝ်ၽြႃးပဵၼ်ၸဝ်ႈ ပွင်ႇၵိူတ်ႇၶိုၼ်ႈမႃးၶိုၼ်းဝႃႈ။ ထၢတ်ႈတေႃႇၸဝ်ႈသႃႇရိပုတ်ႉတရႃႇၶဝ်ၸိူဝ်းၼႆႉ၊ ထၢတ်ႈတေႃႇၸဝ်ႈမွၵ်ႉၵလၢၼ်ႇၶဝ်ၸိူဝ်းၼႆႉ၊ ထၢတ်ႈတေႃႇၸဝ်ႈၵတ်ႉသပၶဝ် မႁႃႇသႃႇဝၵ ပၼ်ႇၸဝၵ်ႉၵီႇ ႁႃႈၸဝ်ႈၸိူဝ်းၼၼ်ႉ ဢၼ်တီႈဝႃႈ ထၢတ်ႈတေႃႇၶဝ်ယင်းတိုၵ်ႉယူႇၼၼ်ႉ သမ်ႉတေၶိုၼ်းမႃးၸူးၵၼ်သဵင်ႈသဵင်ႈဝႃႈ။ ပေႃးမႃးၸူးၵၼ်သဵင်ႈသဵင်ႈယဝ်ႉၼႆၵေႃႈ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းယင်းတိုၵ်ႉ ႁိူဝ်ႈႁိူင်းယူႇ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈယင်းတိုၵ်ႉမီးယူႇၼၼ်ႉ မၼ်းၸဝ်ႈၸင်ႇတေမႃးႁေႃးဢၽိထမ်ႇမႃႇ။ ဢၽိထမ်ႇမႃႇၼႆႉ မၼ်းပဵၼ်တြႃးတီႈလိုၵ်ႉ၊ မၼ်းတြႃးၵပ်းၵၢႆႇလူၺ်ႈၸႂ်သဵင်ႈသဵင်ႈ တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ၼႆႉႁွင်ႉဢၽိထမ်ႇမႃႇ။ ဢၽိထမ်ႇမႃႇၼႆႉလိုၵ်ႉဢႃႉ။ ပေႃးမႃးႁေႃးထမ်ႇမတေႇသၼႃႇ ၼႂ်းၶၢဝ်းတၢင်း 7 ဝၼ်း 7 ၶိုၼ်းယဝ်ႉၼႆၵေႃႈ ဢၼ်ၸႃႉပဵၼ်သတ်ႉတဝႃႇ တင်းမူတ်းတင်းသဵင်ႈ တူဝ်တီႈဢၼ်ယူႇၼႂ်းတုၵ်ႉၵတိပုင်ႇ ၵေႃႈ ပေႃးလႆႈထွမ်ႇတြႃး ပေႃးလူႉႁၢႆတၢႆၵႂႃႇ ယဝ်ႉၵေႃႈ ၶိုၼ်ႈၵႂႃႇပဵၼ်ၽီ။ ဢၼ်ၸႃႉပဵၼ်ၽီ ၶုၼ်ၽီၶဝ်ၸိူဝ်းၼႆႉ ၶုၼ်သၢင်ၶဝ်ၸိူဝ်းၼႆႉ ဢၼ်တီႈယင်းတိုၵ်ႉဝႃႈပဵၼ်ၶုၼ်ၽီမႂ်ႇ ၶုၼ်သၢင်မႂ်ႇၼၼ်ႉ ယင်းပႆႇလႆႈထူပ်းၺႃးၽြႃးတိူဝ်ႉ။ ၽြႃးပေႃးဢဝ်ၼိပ်ႉပၢၼ်ႇၵႂႃႇယဝ်ႉ ၶဝ်သမ်ႉလႆႈၵႂႃႇပဵၼ်ၽီပဵၼ်သၢင်ၸိူဝ်းၼၼ်ႉ ၶဝ်ၵေႃႈတေလႆႈမႃးထွမ်ႇငိၼ်းတြႃးဢၽိထမ်ႇမႃႇ ၼႂ်းဢၽိထမ်ႇမႃႇၸဵတ်းၸၢမ်းၼၼ်ႉၵေႃႈ ဢၼ်ၸႃႉပဵၼ်သေႃးတႃႇပၼ်ႇၵေႃႈပဵၼ်ၵႂႃႇ၊ ဢၼ်ၸႃႉပဵၼ်သၵိတႃႇၵၢမ်ႇၵေႃႈပဵၼ်ၵႂႃႇ၊ ဢၼ်ၶိုၼ်းယင်းတိုၵ်ႉပဵၼ်သေႃးတႃႇပၼ်ႇယူႇၵေႃႈ ထွမ်ႇလႄႈၶတ်းၸႂ်လႄႈ ၸႃႉပဵၼ်ဢၼႃႇၵၢမ်ႇရႁၼ်းတႃႇၵေႃႈ တိုၵ်ႉတေမီးတင်းၼမ်ဝႃႈ။ မိူၼ်ၼင်ႇၵူၼ်းၼႂ်းလေႃးၵႃႉၼၼ်ႉၵေႃႈၼင်ႇၼၼ်ဝႃႈ။ ပေႃးလႆႈၽၢႆႇမႃးသဵင်ႈဝႃႈ ပေႃးလႆႈမႃးထွမ်ႇငိၼ်းတြႃးၽြႃးပဵၼ်ၸဝ်ႈႁေႃးယဝ်ႉၼႆၵေႃႈ တေ ဢမ်ႇလႆႈဢရိယႃႇၼႆၵေႃႈ မၼ်းတေပူၼ်ႉၵႂႃႇယူႇၼႂ်းသုၵတိပုင်ႇ ပႂ်ႉထႃႈဢၼ်ဢရိယမႄႈတႆႇတေပွင်ႇမႃးတၢင်းၼႃႈၼၼ်ႉလႄႈ။ ဢၼ်ၼႆႉၵႂၢမ်းဢထၵထႃႇဝႃႈၵၼ် ပေႃးဝႃႈၵႂၢမ်းၽြႃးပဵၼ်ၸဝ်ႈဝႃႈတႄႉတႄႉၵေႃႈ ဢမ်ႇမီးၼင်ႇၵဝ်ႇ။ ဢထၵထႃႇၼႆႉဝႃႈၼင်ႇၼၼ်ၼႃႇ။ ၵႂၢမ်းတီႈမၼ်းသႂ်ႇမၼ်းထႅမ်ၼႆႉ မၼ်းတေတႄႉႁႃႉ တေဢမ်ႇတႄႉႁႃႉၼႆတႄႉၵေႃႈ မၼ်းတေသၢၼ်ၼင်ႇၵဝ်ႇ။ ဢၼ်ၼႆႉၵေႃႈ ႁဝ်းထွမ်ႇႁႂ်ႈပဵၼ်ပႁုသုတၵူၺ်းၼင်ႇၵဝ်ႇ။ သိင်ႇတီႈဢၼ်ႁဝ်းႁဵတ်းယူႇၼၼ်ႉၼႆႉၵေႃႈ မၼ်းပႅတ်ႈလၢႆၼၼ်ႉၵႃႈ။ ႁဝ်းၵေႃႈ သင်ဝႃႈႁဝ်းလႆႈၼႂ်းၸၢတ်ႈၼႆႉၵေႃႈ ႁႃတီႈဝႃႈမၼ်းဢမ်ႇမီးၼၼ်ႉၼႃႇ။ သင်ဝႃႈႁဝ်းဢမ်ႇလႆႈၸၢတ်ႈၼႆႉ ႁဝ်းၵိုင်ႉၵၢင်ႉတိုၵ်ႉႁဵတ်းယူႇလႄႈ ႁဵတ်းၵႃႈႁိုဝ်ၵေႃႈ ယင်းဢမ်ႇပႆႇပွင်ႇ ဢမ်ႇပႆႇၶဝ်ႈၸႂ်တိူဝ်ႉ ၵိုတ်းလႆႈလႄႈ ႁဵတ်းပွၵ်ႈၶိုၼ်းမိူၼ်ၵဝ်ႇၶိုၼ်းၼႃႇ။ လွင်ႈဢၼ်တီႈႁဝ်းယၢမ်ႈပျေႃႇယၢမ်ႈမူၼ်ႈၼႆႉ တေပွၵ်ႈၶိုၼ်းႁဵတ်းၶိုၼ်း ဢၼ်ၼၼ်ႉတႄႉ ဢမ်ႇသၢင်ႇထုၵ်ႇၼင်ႇၵဝ်ႇ။ ၵႃႈၸူဝ်ႈဢႃႇယုဢသၢၵ်ႈသၢႆၸႂ်ႁဝ်းမီးယူႇၼႆႉ ၼႆႉလႄႈၶတ်းၸႂ် ယႃႇပေပႂ်ႉၵိၼ်ၶၢဝ်းယၢမ်းပူၼ်ႉၵႂႃႇလၢႆလၢႆ။ ႁဝ်းဢမ်ႇပဵၼ်လႆႈ ဝၼ်းလႂ်သၢမ်သီႇႁႃႈပွၵ်ႈၵေႃႈ ႁဝ်းၵေႃႈႁဵတ်းမၢၼ်ႇမၢၼ်ႇ ႁဝ်းႁဵတ်းယူႇသေႇသေႇ ဢမ်ႇလူင်ဢမ်ႇလိုမ်း တီႈၵေႇသုတ်းမၼ်းၵေႃႈ 2 ၼႃႇရီႇၼၼ်ႉၼႃႇ ယႃႇပေမၼ်းယွမ်း။ ပေႃးမၼ်းပူၼ်ႉလိူဝ်ၵႂႃႇၵေႃႈ ႁႃတီႈဝႃႈမၼ်းဢမ်ႇမီးၼႃႇ ၵေႃႈပဵၼ်ၼမ်ႉမျၢတ်ႈႁဝ်းၼၼ်ႉ။ ဢၼ်ၼႆႉႁွင်ႉဝႃႈ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထၼႆႉ။ ဢၼ်ၼႆႉႁဝ်းမႃးထူပ်းၺႃးမိူဝ်ႈလဵဝ်ၼႆႉ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ထမ်ႇမၼႆႉ ပွင်ႇဝႃႈ ဢၼတ်ႉတ။ ထႃႇတု ထၢတ်ႈတေႃႇၽြႃးပဵၼ်ၸဝ်ႈ ဢၼ်တီႈဝႃႈမႃးမိူဝ်ႈၸဝ်ႉၼႆႉ ၼၼ်ႉၼႃႇ ထၢတ်ႈတေႃႇ တီႈဢၼ်မီးသၢၵ်ႈသေႇ ထၢတ်ႈတေႃႇရႁၼ်းတႃႇၶဝ်ၸိူဝ်းၼၼ်ႉလႄႈသင် ၼႆႉ ၽြႃးပဵၼ်ၸဝ်ႈယင်းတိုၵ်ႉမီးယူႇ။ ပေႃးလႆႈထွမ်ႇလႆႈငိၼ်း ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ မၼ်းမီးသွင်ဢႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ၼႆႉပဵၼ်တူဝ်ၽြႃးပဵၼ်ၸဝ်ႈ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ႁူႉဝႃႈတုၵ်ႉၶပဵၼ်ဢၼတ်ႉတ ၼႆႉမၼ်းပဵၼ်တူဝ်ၽြႃးပဵၼ်ၸဝ်ႈႁဝ်းၵမ်းလဵဝ်ဢႃႈ။ ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ပဵၼ်ဢၼတ်ႉတၼၼ်ႉၼႃႇ။ ၵႂၢမ်းသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၵေႃႈ ပဵၼ်ဢၼတ်ႉတၼၼ်ႉၼႃႇ။ ဢရိယႃႇၶဝ် ၸဝ်ႈၵူႈၸဝ်ႈၸဝ်ႈၵေႃႈ ပဵၼ်ဢၼတ်ႉတၼၼ်ႉၼႃႇ။ ၼႆႉ မိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉသွၵ်ႈႁႃယူႇ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢတ်ႉတသဵင်ႈသဵင်ႈ၊ ဢတ်ႉတမၵ်ႉၵ ၼိယႃႇၼုယေႃးၵေႃး ၸိူဝ်းၼႆႉ မၼ်းပဵၼ်ဢတ်ႉတသဵင်ႈသဵင်ႈလႄႈ မၼ်းၵေႃႈဢမ်ႇႁဵတ်းႁႂ်ႈပူၼ်ႉလႆႈ။ မိူဝ်ႈၵျၢင်ႉတိုဝ်းၵမ်ၵူၺ်း ႁဵတ်းႁႂ်ႈၸႂ်ယဵၼ်ၸႂ်သိူဝ်းသႃႇလႆႈ။ ၵူၺ်းဝႃႈ ပေႃးဢွၵ်ႇတႅၼ်းၵၢၼ်ၵျၢင်ႉတိုဝ်းၵမ်ယဝ်ႉၼႆ သမ်ႉမိူၼ်ၵဝ်ႇၶိုၼ်းၼင်ႇၵဝ်ႇ။ ၶုၵ်းၸႂ်လႆႈမေး ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈဝၢၼ်ႈမိူင်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈဢတ်ႉတမၼ်းပႆႇၵွႆလႄႈ မၼ်းယင်းတိုၵ်ႉမီးလုၵ်ႈၵဝ်ႇမေးၵဝ်ႇၼၼ်ႉၼႃႇ။ ၸင်ႇလႆႈဝႃႈ မၼ်းၸႂ်ႈပဵၼ်သဵၼ်ႈတၢင်းမၼ်းၼႆႉ။ ၵေႃႈၼႆ ပေႃးသွၵ်ႈမႃးႁၼ်ဝႃႈ ဢေႃႈ တီႈတႄႉတႄႉၼႆႉ မၼ်းတေဢမ်ႇလႆႈပဵၼ်ၶွင်ၶဝ်လူး။ ပေႃးတေဝႃႈ ႁႂ်ႈမၼ်းပွင်ႇၸႅင်ႈလႅင်းသႂ်လီၵေႃႈ ႁၼ်ၶိုၼ်း ၽိတ်း ဝူၼ်ႉထိုင်လုၵ်ႈထိုင်လၢင်းထိုင်သင်ၵေႃႈ ၽႃႈပႅတ်ႈသဵင်ႈသဵင်ႈၼၼ်ႉၼႃႇ။ ဢမ်ႇၸႂ်ႈလုၵ်ႈၵဝ်မေးၵဝ် ဢမ်ႇၸႂ်ႈဝၢၼ်ႈၵဝ်မိူင်းၵဝ်ၼႆ ၸုၼ်ႉ ဢၼ်ၼၼ်ႉႁွင်ႉဢတ်ႉတၼွၵ်ႈ။ တေႃႇထိုင်ပေႃးမႃးႁၼ်တူဝ်ၵဝ်ၼၼ်ႉ ဢၼ်ၵဝ်ႁၵ်ႉၼႃႇလိူဝ်ပိူၼ်ႈၼၼ်ႉ ဢတ်ႉတၼွၵ်ႈၼၼ်ႉ မၼ်းပဵၼ်ၵဝ်ၼႆ ႁၵ်ႉတူဝ်။ တေႃႇထိုင်ပေႃးမႃးႁၼ်တူဝ်ၵဝ်ၵေႃႈ ပေႃးတေလႆႈၸုၼ်ႉတူဝ်ၵဝ်လႆႈၼၼ်ႉ မၼ်းၸႂ်ႈတူဝ်ၵဝ်ၼၼ်ႉၼႃႇ။ ၵေႃႈၼႆ ပေႃးၸုၼ်ႉတူဝ်ၵဝ်လႆႈယဝ်ႉ ၸင်ႇတေၸုၼ်ႉၸႂ်ၵဝ်ၼၼ်ႉၼႃႇ။ ၵေႃႈၼႆ ပေႃးၸုၼ်ႉၸႂ်ၵဝ်လႆႈယဝ်ႉ ၸင်ႇတေၸုၼ်ႉၸဵပ်းၵဝ်ၼၼ်ႉၼႃႇ။ ပေႃးႁၼ်ၸိူင်ႉၼၼ်ယဝ်ႉ ၸင်ႇလႆႈသမ်ႉၶိုၼ်းႁၼ်ၽဝၸၢတ်ႈၵွၼ်ႇ ဢွၼ်တၢင်းမူတ်းမူတ်း တႄႇၸႃႉပဵၼ်မႃးပဵၼ်ႁိုဝ် ႁၼ်ၶိုၼ်းသဵင်ႈသဵင်ႈ ၵေႃႇၸႃႉ တႄႇမႃးပဵၼ်သတ်ႉတဝႃႇ ပဵၼ်ဢီႈသင် ဢၼ်တီႈလႂ် ဢၼ်တီႈဢမ်ႇႁွတ်ႈဢမ်ႇၸွတ်ႇထိုင်ၼႆႉ မီးတီႈၼႆႉ ႁၼ်ၶိုၼ်းၸၢတ်ႈလင်သဵင်ႈသဵင်ႈ ပဵၼ်ၽဝဢၼ်လႂ်မႃးၵေႃႈ ႁၼ်ၶိုၼ်းမူတ်းမူတ်း ၼႂ်းပထမ။ ၵေႃႈၼႂ်းတုတိယၵၢင်မႃးၼႆႉ သမ်ႉၶိုၼ်းႁၼ်ဢၼႃႇၵႃႇတၢင်းၼႃႈ ႁူႉၸႂ်ပိူၼ်ႈသဵင်ႈသဵင်ႈ ႁူႉဝႃႈ သတ်းတူဝ်ၼႆႉ ပေႃးပဵၼ်ယဝ်ႉ ပေႃးမၼ်းတၢႆယူႇၼႆႉ မၼ်းသမ်ႉတေၵႂႃႇၵိူတ်ႇတီႈလႂ် မၼ်းသမ်ႉတေၵႂႃႇပဵၼ်သင်ၼႆ ႁၼ်ၶိုၼ်းသဵင်ႈသဵင်ႈ။ ၵေႃႈၼႆ ပေႃးတေႃႇထိုင်မိူင်းလႅင်းမႃး ႁွင်ႉဢသဝၵ်ႉၶယင်ႇၼႆႉ တတ်းပႅတ်ႈၵိလေႇသႃႇ 1500 ၼႆႉ ၵမ်းလဵဝ်ၵၼ်ၼႃႇ မၼ်းၵေႃႈၵွႆပႅတ်ႈသဵင်ႈသဵင်ႈ။ ၼႆႉၵေႃႈ ပိူဝ်ႈဝႃႈ မၼ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း ၸင်ႇလႆႈၵိူတ်ႇမႃးပဵၼ် သမ်ႇမႃႇသမ်ႇပုတ်ႉထလႆႈ၊ ၸုၼ်ႉၵဝ်ႇဢွၵ်ႇလႆႈယဝ်ႉၵေႃႈ ပဵၼ်သမ်ႇမႃႇသမ်ႇပုတ်ႉထ။ ၸင်ႇလႆႈဝႃႈ ပေႃးတေဝႃႈတႄႉၵေႃႈ ဢၼ်တီႈႁူဝ်ၶေႃႈႁဝ်းသႂ်ႇဝႆႉမိူဝ်ႈၸဝ်ႉ ႁႃဢၼတ်ႉတ ႁၼ်ဢၼတ်ႉတၼၼ်ႉၼႃႇ၊ တတ်းဢတ်ႉတၼၼ်ႉ၊ ဢတ်ႉတမၼ်းပေႃႇမႃးၵေႃႈ တတ်းပႅတ်ႈတိၵ်းတိၵ်းၼၼ်ႉၼႃႇ။ ဢတ်ႉတၼွၵ်ႈ ဢတ်ႉတၼႂ်း ပေႃးတတ်းပႅတ်ႈဢတ်ႉတယဝ်ႉၼႆၵေႃႈ မၼ်းဢမ်ႇမီးယဝ်ႉၼႃႇ။ ဢၼ်တေၶဝ်ႈၵႂႃႇၼိပ်ႉပၢၼ်ႇၼႆႉ မၼ်းတေဢမ်ႇလႆႈမီးဢတ်ႉတၼေႃႈ၊ မၼ်းတေလႆႈမီးဢၼတ်ႉတ တႃႇတေၶဝ်ႈၵႂႃႇ။ ဢတ်ႉတဢၼ်ဝႃႈၼႆႉ တေဢမ်ႇမီး။ မၼ်းၼၵ်းၼႃႇဝႃႈ ပေႃးဢပုမ်ႇၵၢၼ်ၼိပ်ႉပၢၼ်ႇၼႆႉ တေလႆႈဝၢဝ်ႈဝႃႈ တေဢမ်ႇလႆႈမီးယဝ်ႉဝႃႈ ၼိပ်ႉပၢၼ်ႇၼၼ်ႉ။ ပေႃးဝႃႈ ပေႃးႁဝ်းၵႂႃႇဝႅၵ်ႇလုၵ်ႈ ဝႅၵ်ႇလၢၼ် ဝႅၵ်ႇၽေႃ ဝႅၵ်ႇႁိူၼ်း ဝႅၵ်ႇႁႆႈ ဝႅၵ်ႇသူၼ်ႁဝ်းၸိူဝ်းၼႆႉ ဝႅၵ်ႇတီႈယူႇတီႈသဝ်း ဝႅၵ်ႇၶူဝ်းၼုင်ႈၶူဝ်းၸႂ်ႉၶူဝ်းသွႆႁဝ်းၸိူဝ်းၼႆႉ မၼ်းၼၵ်းဝႃႈ ဢဝ်မိူဝ်းဢမ်ႇလႆႈဝႃႈ။ ၵေႃႈၼႂ်းတူဝ်ႁဝ်း တူဝ်ႁဝ်းၵေႃႈ တေဢမ်ႇလႆႈပၼ်ဝႃႈ တေဢမ်ႇလႆႈဝႅၵ်ႇဝႆႉဝႃႈ တွၼ်ႈၼင်ႇတူဝ်ႁဝ်းယင်းၼၵ်းဝႃႈၼႆ တေလႆႈလွၼ်ႈပႅတ်ႈသဵင်ႈသဵင်ႈ ႁဝ်းဝႃႈ လွၼ်ႈတႄႉၵေႃႈ ဢမ်ႇဝႃႈၼင်ႇၵဝ်ႇၼႃႇ။ ဢၼ်တီႈမၼ်းသႂ်ႇ မၼ်းတိတ်း မၼ်းၸပ်း မၼ်းၵေႃႈ ႁဝ်းတေလႆႈဢဝ်ပႅတ်ႈၼၼ်ႉၼႃႇ။ ၶွင်ယူႇ တီႈယူႇတီႈသဝ်း ၶူဝ်းၸႂ်ႉၶူဝ်းသွႆႁဝ်းၸိူဝ်းၼႆႉ ယႃႇသင် တွၼ်ႈၼင်ႇတူဝ်ႁဝ်းၼၼ်ႉၵေႃႈ ႁဝ်းၵေႃႈတေလႆႈၸုၼ်ႉပႅတ်ႈၼၼ်ႉၼႃႇ။ ၼိပ်ႉပၢၼ်ႇၼႆႉ တႃႇတေၶဝ်ႈၵႂႃႇၼႆႉ တေလႆႈဝၢဝ်ႈမူတ်းမူတ်းဝႃႈ။ ပေႃးႁဵတ်းမိူၼ်ၼင်ႇၵူၼ်းပၢႆႈသိုၵ်းတႄႉ ဢမ်ႇလႆႈၼင်ႇၵဝ်ႇ။ ပေႃးမီးသိုၵ်းသိူဝ်ၶဝ်ႈမႃးၼႆႉ လူဝ်ႇဢဝ်ဝူဝ်းၵႂႃႇ လူဝ်ႇဢဝ်ၵႂၢႆးၵႂႃႇ လူဝ်ႇဢဝ်လုၵ်ႈၵႂႃႇ လူဝ်ႇတေႃႉၶဝ်ႈတေႃႉသင်ၵႂႃႇတႄႉ မၼ်းၵွႆၼမ်ႉမၼ်းၼႃႇ မၼ်းၵေႃႈဢမ်ႇၵႂႃႇလႆႈဝႃႈၼၼ် တေဢမ်ႇလႆႈဢဝ်ၵႂႃႇဝႃႈ။ တွၼ်ႈၼင်ႇတူဝ်ႁဝ်းၼႆႉ ႁဝ်းယင်းတေလႆႈပႅတ်ႈဝႃႈၼႆ ယင်းတိုၵ်ႉၼၵ်းၵႂႃႇတူဝ်ႁဝ်းၼႆႉၵေႃႈ ပေႃးယင်းတိုၵ်ႉမီးႁူဝ်ၵဝ်ၵေႃႈ တေဢမ်ႇလႆႈ တေလႆႈဢဝ်ဢွၵ်ႇဝႃႈ ႁူဝ်ၼၼ်ႉၵေႃႈ မိုဝ်းၵေႃႈ တေလႆႈဢဝ်ဢွၵ်ႇဝႃႈ မၼ်းမီးဝႃႈ တေဢမ်ႇလႆႈဝႃႈ မၼ်းၼၵ်းၼႃႇဝႃႈ။ ၶႃၼၼ်ႉၵေႃႈ တေဢမ်ႇလႆႈမီးဝႃႈ မၼ်းၼၵ်းၼႃႇဝႃႈ။ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ တေလႆႈၽႃႈ တေလႆႈဝၢင်းပႅတ်ႈသဵင်ႈသဵင်ႈဝႃႈ။ ၵေႃႈၼႆ ပေႃးဝၢင်းတူဝ် တေလႆႈဝၢင်းၸႂ်ဝႃႈၼႆ။ ၸႂ်ၼႆႉ ႁဝ်းမႃးဝူၼ်ႉတူၺ်းလီလီဢႃႈ တီႈဝႃႈမၼ်းတူၺ်းၵႂႃႇၼႆႉ မၼ်းတေမွၵ်ႈၵိုဝ်ႇၵေႃႈ မၼ်းဝႃႈလႆႈဢႃႈ၊ မၼ်းလဵၵ်ႉပူၼ်ႉတီႈပူၼ်ႉတၢင်းၼႃႇ။ တီႈဝႃႈယႂ်ႇႁႃႉၵေႃႈ သမ်ႉဝႃႈယႂ်ႇယူႇ ႁဵတ်းသင်လႄႈဝႃႈၼၼ်။ ပေႃးတေဝႃႈၼႆႉ မၼ်းၵမ်းလဵဝ်ၵူၺ်း ၸႂ်တူဝ်ၼႆႉၼႆႉ ပေႃးၶႂ်ႈၵႂႃႇၼႆႉ ၶႂ်ႈၵႂႃႇမိူင်းၵလႃးၼႆႉ ၵမ်းလဵဝ်ၵေႃႈႁွတ်ႈယဝ်ႉဝႃႈ၊ မၼ်းဝႆးၵႂႃႇၼၼ်ႉဝႃႈ။ ၸႂ်ၼၼ်ႉ တီႈဝႃႈမၼ်းယႂ်ႇမွၵ်ႈၵိုဝ်ႇၵေႃႈ ဢမ်ႇဝႃႈလႆႈ ဢမ်ႇတႅၵ်ႈလႆႈဝႃႈ။ ၸႂ်တူဝ်ၼၼ်ႉၵေႃႈ ဢမ်ႇလႆႈဝႃႈ တေဢမ်ႇလႆႈဢဝ်မိူဝ်းဝႃႈ။ ၸႂ်ၼၼ်ႉၵေႃႈ တေလႆႈၽႃႈဝႃႈ။ ၵေႃႈၼႆ ၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈ ၶၼ်ႇထႃႇႁႃႈပိူင်ၼႆႉ ႁဝ်းတေဝႃႈတႄႉတႄႉၵေႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ၸိူဝ်းၼႆႉ မၼ်းပဵၼ်တူဝ်ၼၵ်းသဵင်ႈသဵင်ႈဝႃႈၼႆ ၵွင်ၼၵ်းလူင်ဝႃႈ။ မိူၼ်ၼင်ႇ ရႁၼ်းတႃႇၶဝ် ၽြႃးပဵၼ်ၸဝ်ႈၶဝ် ပၸ်ႉၸေႇၵပုတ်ႉထၶဝ်ၼၼ်ႉ ပေႃးမိူဝ်ႈလႂ်ၶဝ်လႆႈသိမ်းၶၼ်ႇထႃႇပႅတ်ႈၼႆ ပျေႃႇၼႃႇဝႃႈ။ တွၼ်ႈၼင်ႇ ပေႃးလႆႈပဵၼ်သမ်ႇမႃႇသမ်ႇပုတ်ႉထယဝ်ႉလႄႈသင်၊ ပေႃးလႆႈပဵၼ်ရႁၼ်းတႃႇၵႂႃႇယဝ်ႉလႄႈသင်၊ ပေႃးလႆႈပဵၼ်ပၸ်ႉၸေႇၵပုတ်ႉထၵႂႃႇယဝ်ႉလႄႈသင်ၼႆ ယင်းတိုၵ်ႉဝႃႈၼၵ်းယူႇဝႃႈ။ ပေႃးမိူဝ်ႈလႂ်လႄႈ လႃႉၶၼ်ႇထႃႇယဝ်ႉၼႆ ဢၼ်ၼၼ်ႉၼႆႉ မုင်ႈမွင်းၼႃႇဝႃႈ ၶၢဝ်းယၢမ်းၼၼ်ႉ ၶႂ်ႈၵႂႃႇဝႆးဝႆး မၼ်းၼၵ်းၼႃႇ မၼ်းပႅၵ်ႇမႃးလၢႆၽႃႉလၢႆပီလၢႆႁူႉၵႃႈႁိုဝ်ဝႃႈ ပဵၼ်ၶွင်ၼၵ်းလူင်ၼၼ်ႉ။ ပေႃးပွႆႇၽႃႈမၼ်းမူတ်းယဝ်ႉ မၼ်းၸင်ႇလီဝႃႈ သိူဝ်းသႃႇၸႂ်ဝႃႈ ၶဝ်ႈၵႂႃႇတီႈပဵၼ်ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ ၸင်ႇလီယဝ်ႉတူဝ်ႈၼၼ်ႉ။ ပေႃးဝႃႈယင်းပႆႇလႃႉၶၼ်ႇထႃႇတူၺ်းတႄႉၵေႃႈ ယင်းတေလႆႈပႅၵ်ႇၵွင်တုၵ်ႉၶ မၼ်းၵေႃႈမီးၸဵပ်း မီးမႆႈ မီးၶႆႈ မီးၼၢဝ် မိူၼ်ၼင်ႇႁဝ်းၼင်ႇၵဝ်ႇ။ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း မၢင်ၽဝ်ႇမၢင်ပွၵ်ႈၵေႃႈ မီးယူႇၼင်ႇၵဝ်ႇ။ သရေႇဢၵျၢင်ႉတႄႉၵေႃႈ ၵူၺ်းၵႃႈ ၼႂ်းၸႂ်လိုၵ်ႉလိုၵ်ႉတႄႉ မၼ်းပွႆႇဝၢင်းလႆႈသဵင်ႈသဵင်ႈဢႃႈ။ မၼ်းႁၼ်လႆႈၼၼ်ႉၼႃႇ။ မၢင်ပွၵ်ႈ ႁဝ်းတူၺ်းတၢင်းၼွၵ်ႈ ႁဝ်းတူၺ်းၵၢၼ်ဢုပ်ႇ တူၺ်းၵၢၼ်ယူႇၼႆတႄႉ မၼ်းလႆႈၼင်ႇၵဝ်ႇ။ မဵဝ်းဝႃႈ ၶၼ်ႇထႃႇၼႆႉတႄႉၵေႃႈ မၼ်းၵေႃႈမိူၼ်ၵၼ်။ မၼ်းယဝ်ႉတႄႉဝႃႈ မၢင်ၵေႃႉၽိုၵ်းမႃးၼမ် မၢင်ပွၵ်ႈၽိုၵ်းမႃးၵၢင်ၵၢင် မၢင်ပွၵ်ႈၽိုၵ်းမႃးၵႄႇ မၢင်ၵေႃႉႁႂ်ႈမိူဝ်ႈၽိုၵ်းၼၼ်ႉ ဢဝ်ၺၢၼ်ႇပိင်ႇၺႃႇ တူဝ်းတွၼ်းၼမ်ၼမ် ၸႂ်ႉၶၢဝ်းယၢမ်း ႁူႉၵူႈလွင်ႈ မၢင်ၵေႃႉႁႂ်ႈၵိုင်ႉၵၢင်ႉၼႆ လႆႈၵႂႃႇၼႆၵေႃႈ မၼ်းမိူၼ်ၵၼ်ၼၼ်ႉၼႃႇ။ မၢင်ပွၵ်ႈပေႃးလႆႈၽိုၵ်းမႃး သမ်ႉလႆႈမႃးယူႇၵပ်းၵူၼ်းၼမ် လႆႈမႃးထူပ်းၵူၼ်းၼမ်ၵေႃႈ မၼ်းၵေႃႈပေႃႇမႃးၼႂ်းလွင်ႈၵၢၼ်ၸဵပ်း ၵၢၼ်မႆႈ ၵၢၼ်ၼၢဝ်ၸႂ်ၵေႃႈ သုၵ်ႉသၵ်ႉမႃးၸွမ်းမၼ်းၼႃႇ။ ပေႃးဝႃႈယူႇတႄႇတႄႇယဵၼ်ယဵၼ်ႁင်းၵူၺ်းၼႆၵေႃႈ မၼ်းၵေႃႈၵတ်းယဵၼ်။ ၵူၺ်းၵႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇပၼ်ႁႅင်းၼင်ႇၵဝ်ႇ။ တေၵႂႃႇယူႇတႄႇတႄႇယဵၼ်ယဵၼ် ပဵၼ်ၶဝ်ႈၽြႃးသမႃႇပတ်ႉလႄႈသင် ၶဝ်ႈၼိရေႃးထသမႃႇပတ်ႉလႄႈသင် မၼ်းပဵၼ်ၽွၼ်းလီတူဝ်ၸဝ်ႈၵဝ်ႇၼႆႉ ပေႃးတဵမ်ထူၼ်ႈယဝ်ႉ။ ဢၼ်ပိူၼ်ႈပႆႇႁူႉပႆႇႁၼ်ၼၼ်ႉ ပေႃးလီဝႃႈတႄႉ ၽြႃးပဵၼ်ၸဝ်ႈဝႃႈ ၵဝ်ၵၢၼ်ႉသၢင်ႈပႃႇရမီႇမႃး ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ဢဝ်သူၸိူဝ်းၼႆႉ သူလႆႈမႃးပိုင်ႈဢိင်ၵဝ်ၼႆ ပေႃးလီဝႃႈ ဢဝ်ၵမ်းၵူၼ်းဝႃႈ သူမႃးပိုင်ႈဢိင်ၵဝ်ယဝ်ႉ သူႁူႉႁၼ်လႆႈတြႃးမိူၼ်ၵဝ် ဝႃႈသူသမ်ႉၶႂ်ႈဢဝ်ပဵၼ်ၶွင်သူ ယူႇႁင်းၵူၺ်း သမ်ႉၶႂ်ႈသင်ႇၶႂ်ႈသွၼ်ၼႆ ဢမ်ႇသၢင်ႇထုၵ်ႇ တိုၼ်းတေလႆႈဢွၵ်ႇသင်ႇသွၼ်ဝႃႈ ပေႃးလႆႈမႃးတႄႉ ၵူၺ်းၵႃႈ ၵေႃႉလႂ်ပေႃးလႆႈၵႂႃႇ ဢဝ်တႄႉၵေႃႈ မိူဝ်ႈမႂ်ႇမႂ်ႇမၼ်းတႄႉၵေႃႈ ဢမ်ႇၶႂ်ႈသင်ႇၶႂ်ႈသွၼ်ၼင်ႇၵဝ်ႇ။ ၵူၺ်းၵႃႈ ပေႃးယူႇယူႇႁိုင်ၵႂႃႇယဝ်ႉၼႆၵေႃႈ သင်ႇသွၼ်ၵေႃႈ မၼ်းၵေႃႈဢမ်ႇလႆႈၼင်ႇၵဝ်ႇ။ မၼ်းၵေႃႈသမ်ႉၽိတ်း ၼႂ်းထမ်းၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈၼင်ႇၵဝ်ႇ။ မၼ်းပဵၼ်သွၼ်လွင်ႈလီၵူၺ်းၼင်ႇၵဝ်ႇလူး၊ သွၼ်ႁႂ်ႈဢွၵ်ႇပူၼ်ႉမူၼ်ႉလွတ်ႈၼၼ်ႉၵူၺ်းၼင်ႇၵဝ်ႇ၊ မၼ်းၵေႃႈတိုၼ်းမီးၸႂ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၼႆႉ မၼ်းၼၵ်းပေႃးတၢၼ်ႇၼၼ်ႉဝႃႈ၊ ပေႃးတေၵႂႃႇၼိပ်ႉပၢၼ်ႇၼႆႉ တေလႆႈပွႆႇသဵင်ႈသဵင်ႈဝႃႈ၊ တေဢဝ်တူဝ်ၵႂႃႇၵေႃႈဢမ်ႇလႆႈဝႃႈၼႆ၊ တေဢဝ်ၸႂ်ၵႂႃႇၵေႃႈဢမ်ႇလႆႈဝႃႈ၊ တေဢဝ်ဢၼ်ၸဵပ်းၵႂႃႇၸွမ်း သုၶၸွမ်းၼႆၵေႃႈဢမ်ႇလႆႈၼင်ႇၵဝ်ႇဝႃႈ။ ၶၼ်ႇထႃႇႁႃႈပိူင်ၼႆႉ ဢမ်ႇၸၢင်ႈၵဝ်ၵႂႃႇႁဵတ်းဢႃႈ၊ တေလႆႈပွႆႇဝၢင်းသဵင်ႈသဵင်ႈ ပွႆႇပႅတ်ႈသဵင်ႈသဵင်ႈဝႃႈၼႆ တေလႆႈၵႂႃႇလႆႈ၊ တေလႆႈမီးဢၼ်ၼိုင်ႈဢၼ်လဵဝ်ၵူၺ်းဝႃႈ တႃႇတေၵႂႃႇၼိပ်ႉပၢၼ်ႇၼၼ်ႉ။ ၸွင်ႇလီဝႃႈ ၶွင်ဢၼ်တီႈႁဝ်းဝူၼ်ႉႁဝ်း ပဵၼ်ဢၼ်ၶွင်ၶမ်ၸႂ် တီႈမၼ်းၼိပ်ႉၸၵ်း တီႈမၼ်းယႃႉမၼ်းၵဝ်း သေႇသေႇ ၵူႈၶိင်ႇၵူႈၶၢဝ်းၵူႈယၢမ်းၼၼ်ႉၼႆႉ ႁဝ်းၵေႃႈသမ်ႉၶိုၼ်းထတ်းသၢင်တူၺ်းလီလီဝႃႈ မၼ်းပဵၼ်ၶွင်ဝဝ်ႁႃႉ မၼ်းပဵၼ်ၶွင်ၼၵ်းႁႃႉ တီႈဢၼ်ႁဝ်းဝူၼ်ႉယူႇၼၼ်ႉ တီႈဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ယူႇၼၼ်ႉ မၼ်းပဵၼ်ၶွင်ၼၵ်းႁႃႉ ၶွင်ဝဝ်ႁႃႉၼႆ ႁဝ်းၵေႃႈသမ်ႉၶိုၼ်းထတ်းသၢင် ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ ၶိူဝ်းဢၼ်တႃႇတေၽၢႆႇၵႂႃႇၼၼ်ႉၼႆႉ ဢၼ်ၶွင်တၢင်ႇမဵဝ်းတႄႉ ယႃႇပေဝူၼ်ႉၼႃႇ၊ ဢၼ်တေဢဝ်မိူဝ်းၸွမ်းၼၼ်ႉ တွၼ်ႈၼင်ႇတူဝ်ႁဝ်းယင်းတေဢမ်ႇလႆႈဢဝ် တေလႆႈပႅတ်ႈၼႆႉ တေႁဵတ်းၸိူင်ႉႁိုဝ်လႃႇၼၼ်ႉ။ ၶိူဝ်းတေၵႂႃႇၼိပ်ႉပၢၼ်ႇၼၼ်ႉ တူဝ်ၵေႃႈတေလႆႈပႅတ်ႈ ၸႂ်ၵေႃႈတေလႆႈပႅတ်ႈ ၸိူင်ႉၼႆ ၶၼ်ႇထႃႇႁႃႈပိူင် တေလႆႈဝၢင်းလႆႈၼႆႉ ၸွင်ႇႁဝ်းတေႁတ်းယူႇႁိုဝ်၊ ၸွင်ႇႁဝ်းတေႁတ်းႁၢၼ်တႃႇတေမိူဝ်းယူႇႁိုဝ်ၼႆ ၼႆႉႁဝ်းၵေႃႈသမ်ႉၶိုၼ်းဝူၼ်ႉတူၺ်းလီလီ။ တႃႇတေၵႂႃႇၼိပ်ႉပၢၼ်ႇၼႆႉ မၼ်းတေလႆႈပွႆႇ မၼ်းတေလႆႈဝၢင်းၸိတ်ႉၸႂ်ၵူၼ်း ၸိတ်ႉၸႂ်ႁဝ်းၼၼ်ႉ မၼ်းတေလႆႈ ပိူၼ်ႈႁွင်ႉဝႃႈ မၼ်းတေလႆႈပွတ်ႇၶၢဝ် တေဢမ်ႇလႆႈမီးဢၼ်လႂ်တေမႃးယႃႉၵဝ်း ၼိုင်ႈဢိတ်းဢေႇၵူၺ်းၵေႃႈဢမ်ႇလႆႈ။ ၼႆႉႁဝ်းၵေႃႈသမ်ႉၶိုၼ်းဢဝ်ၺၢၼ်ႇႁဝ်းထတ်းသၢင်လီဝႃႈ မီးဢၼ်လႂ်ၽွင်ႈ။ ဢၼ်လွင်ႈပိူၼ်ႈၼႆႉ မၼ်းပဵၼ်လွင်ႈလဵၵ်ႉၵူၺ်းၼင်ႇၵဝ်ႇ၊ လွင်ႈတူဝ်ၵဝ်ႇၼၼ်ႉၼႃႇ လွင်ႈယႂ်ႇ။ ပေႃးႁဝ်းဝူၼ်ႉယူႇ ႁဝ်းယင်းယူႇ ပေႃးယဝ်ႉယႃႇ ၼၼ်ႉၼႃႇ မၼ်းႁဝ်းယင်းတိုၵ်ႉၵႂႃႇဝူၼ်ႉလွင်ႈပိူၼ်ႈယူႇ၊ မၼ်းပဵၼ်လွင်ႈလဵၵ်ႉမၼ်းၵူၺ်းၼင်ႇၵဝ်ႇ၊ မၼ်းဢမ်ႇၸႂ်ႈပဵၼ်လွင်ႈယႂ်ႇႁႃႉ။ ႁဝ်းလူဝ်ႇဝူၼ်ႉလွင်ႈတူဝ်ႁဝ်း ပဵၼ်လွင်ႈယႂ်ႇ။ ပေႃးဝူၼ်ႉလွင်ႈတူဝ်ႁဝ်း ပွႆႇပွင်ႇၸႂ်လီလီယဝ်ႉၼႆ ၸွင်ႇႁဝ်းတေႁတ်းၸုၼ်ႉယူႇဝႃႈ ၼေႃႈ ႁၵ်ႉၼႃႇၼႆ။ ပေႃးႁတ်းၸုၼ်ႉၵေႃႈ ၼၼ်ႉၼႃႇ မၼ်းတေၶီႇႁိူဝ်းၵႂႃႇၸွမ်းၽြႃးပဵၼ်ၸဝ်ႈၶဝ်။ ၼႃႇ ၽြႃးပဵၼ်ၸဝ်ႈႁဝ်း ႁဵတ်းႁႃမႃးၼႂ်းၶၢဝ်းတၢင်း ဢမ်ႇႁူႉၵႃႈႁိုဝ်။ ဢၼ်ၼႆႉ ႁဝ်းလႆႈမႃး ၵၢမ်ႇလီဝုၼ်မီးလႄႈ ႁဝ်း မၢၵ်ႇမႆႉသုၵ်း ႁဝ်းလူဝ်ႇဝိတ်းၵိၼ်သႂ်ႇသူပ်းၵၼ်ၼႃႇ။ ဢၼ်ၼႆႉ မိူၼ်ၼင်ႇၽြႃးပဵၼ်ၸဝ်ႈ ႁႃဢၼတ်ႉတမႃးလႆႈယဝ်ႉၼႆ။ ၵူၺ်းၵႃႈ သမ်ႉတေမွၵ်ႇၼႄပိူၼ်ႈၼႆလႄႈဝႃႈ ၵဝ်ပဵၼ်ၽြႃးမႃး ပဵၼ်ၸဝ်ႈႁင်းၵူၺ်းၼႆ ၵုမ်ႇၵႃႈ ဢမ်ႇလူဝ်ႇဢဝ်ဢႃႈ လုၵ်ႈၼွင်ႉတပႄးၼႆႉ လူဝ်ႇၶျွတ်ႈၵႂႃႇတိၵ်းတိၵ်းၵူၺ်း ၼင်ႇၵဝ်ႇ ႁေႃးတြႃးပိူၼ်ႈၵေႃႈယဝ်ႉဢႃႈၼႆ ၵေႃႈဢမ်ႇလႆႈၼင်ႇၵဝ်ႇဢႃႈၼႆ။ ၸင်ႇလႆႈၵႂႃႇႁေႃးၶျွတ်ႈပၼ် ပၼ်ၸဝ်ႈဝၵ်ႉၵီႇ ငႃးဢူးၼၼ်ႉ ႁႃႈတူၼ်ၼၼ်ႉ ၸဝ်ႈၵေႃးလၼ်ႇယႃႉၼၼ်ႉ ႁၼ်ဢွၼ်တၢင်း ႁေႃးထမ်ႇမသဵတ်ႈၸႃႇဢွၼ်တၢင်းလႄႈ လႆႈပဵၼ်သေႃးတႃႇပၼ်ႇ။ ၽြႃးပဵၼ်ၸဝ်ႈၵေႃႈဝႃႈ ထမ်းတီႈဢၼ်ၵဝ်ႁၼ်ၼႆႉ မႂ်းႁၼ်ယဝ်ႉ၊ ထမ်းတီႈဢၼ်ၵဝ်ႁၼ်ၼႆႉ မႂ်းႁၼ်ယဝ်ႉၼႆ ဝႃႈပဵၼ်သွင်ပွၵ်ႈ။ ၼၼ်ႉၼႃႇ သၢၵ်ႈသေႇၵိူတ်ႇဢဝ်ၼႃႇ။ ၵေႃႈၼႆ ႁေႃးဢၼတ်ႉတလၵ်ႉၶၼု ၶၼသုတ်ႈၼႆႉ တင်ႈတႄႇလိူၼ် 8 လွင်ႈ 1 ၶမ်ႈ တေႃႇထိုင်လိူၼ် 8 လွင်ႈ 5 ၶမ်ႈ ယဝ်ႉၵေႃႈ ပၼ်ႇၸဝၵ်ႉၵီႇ ႁႃႈၸဝ်ႈၼၼ်ႉၵေႃႈ ပဵၼ်ဢရႁၼ်ႇတႃႇဢွၵ်ႇသဵင်ႈသဵင်ႈ။ ဢၼ်ၼႆႉၼႃႇ ပဵၼ်သၢၵ်ႈသေႇၽြႃးပဵၼ်ၸဝ်ႈႁဝ်း။ တႄႇမိူၼ်ၼင်ႇ ပေႃးတေဝႃႈတႄႉတႄႉၼႆၵေႃႈ တေလႆႈဝႃႈႁိုဝ် ထမ်းဢၼ်တႃႇတေႁဵတ်းႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ဢၼ်တီႈႁဝ်းႁႃမႃး ဢၼ်လႂ်ၵေႃႈယဝ်ႉယႃႇ သဵၼ်ႈတၢင်းတီႈႁဝ်းႁဵတ်းမႃးၼႆႉ မၼ်းႁဵတ်းႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉ ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉ မၸ်ႉၸျိမပတိပတႃႇ ႁေႃးၵပ်းၵၢႆႇလူၺ်ႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ ၼႆႉမၼ်းပဵၼ်တုၵ်ႉၶ တီႈႁဵတ်းယူႇ၊ ၼႆႉမၼ်းပဵၼ်ငဝ်ႈဢၵျွင်းတုၵ်ႉၶ။ ၼႆႉ သဵၼ်ႈတၢင်းၵၢင်ၼႆႉ ႁွင်ႉဝႃႈ ပတိပတႃႇ မၵ်ႉၵသဵတ်ႈၸႃႇ မီးယူႇပႅတ်ႇပိူင် တီႈလႆႈႁဵတ်းၸွမ်းမၼ်းၼႆႉ။ ယဝ်ႉၵေႃႈ ၼိရေႃးထသဵတ်ႈၸႃႇ ၽွၼ်းဢၵျူဝ်းသုၶၼႆႉ မၼ်းတိုၼ်းၵိူတ်ႇ တီႈဢၼ်ႁဝ်းမုင်ႈမွင်းႁဵတ်းၵၼ်ယူႇၼၼ်ႉ ဝႃႈၸိူင်ႉၼၼ်။ ဢဝ်ထမ်ႇမသဵတ်ႈၸႃႇၼႆႉ ႁေႃးဢွၼ်တၢင်း ပဵၼ်ၸိူင်ႉၼၼ်ယဝ်ႉၵေႃႈ သၢၵ်ႈသေႇၽြႃးပဵၼ်ၸဝ်ႈ တၢင်းငဝ်ႈပိူၼ်ႈၵေႃႈ ပဵၼ်ၸဝ်ႈၵေႃးတၼ်ႇၺၼၼ်ႉ ၵေႃးတၼ်ႇၺၼၼ်ႉ ၼႆႉပဵၼ်သၢၵ်ႈသေႇၽြႃးပဵၼ်ၸဝ်ႈႁဝ်း တေႃႇထိုင်ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ၸဝ်ႈ ၸဝ်ႈၵေႃးတၼ်ႇၺ ၸဝ်ႈဝပ ၸဝ်ႈၽတ်ႉတိယ ၸဝ်ႈမႁႃႇၼ ၸဝ်ႈမႁႃႇၼႃႇမ ယဝ်ႉၵေႃႈ ၸဝ်ႈဢသၸိ ၼႆႉႁႃႈၸဝ်ႈၼႆႉ လႆႈၵႂႃႇထူပ်းႁၼ်ၼေႃႈ။ ဢေႃႈ တီႈတႄႉမၼ်းပဵၼ်ဢၼတ်ႉတၼႆႉ ပေႃးတေဝႃႈတႄႉ မၼ်းဢမ်ႇၸႂ်ႈၵဝ်ၼႃႇ၊ ဢီႈသင်ၵေႃႈ မၼ်းပဵၼ်ၶွင်ၵဝ်၊ ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼၼ်ႉၼႃႇ။ ပေႃးတေဝႃႈ ႁႂ်ႈၵမ်းသိုဝ်ႈ ႁႂ်ႈႁဝ်းပွင်ႇၸႂ်ၵေႃႈ ထမ်းတီႈၵဝ်ႁၼ်မႃးၼႆႉ မၼ်းပဵၼ်ဢၼတ်ႉတ ၼႆႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼၼ်ႉၼႃႇ၊ ထမ်းတင်းမူတ်းတင်းသဵင်ႈ ပဵၼ်ဢၼတ်ႉတ။ ၵဝ်ၵေႃႈႁၼ်မႃးယဝ်ႉ။ ပေႃးၶဝ်ပွင်ႇၸႂ်ယဝ်ႉၵေႃႈ ၽြႃးပဵၼ်ၸဝ်ႈႁၼ်ယူႇၵေႃႉလဵဝ်တႄႉ ပိူၼ်ႈၵေႃႈဢမ်ႇယုမ်ႇၼင်ႇၵဝ်ႇ၊ ပေႃးဢမ်ႇမီးသၢၵ်ႈသေႇ သၢၵ်ႈသေႇၽြႃးပဵၼ်ၸဝ်ႈၵေႃႈ ပဵၼ်ရႁၼ်းတႃႇ ၵေႃႈပဵၼ်သၢၵ်ႈသေႇ။ ၸင်ႇတေဝႃႈ ပုတ်ႉထင်ႇ ထမ်ႇမင်ႇ သင်ႇၶင်ႇ ၼႆႉ ၵိူတ်ႇၶိုၼ်ႈၵမ်းလဵဝ် ၵေႃႈ ၼႆႉ ၵႃႈၼႂ်းရႁၼ်းတႃႇၶဝ် ဢၼ်တေလႆႈၵႂႃႇ ၶဝ်ဝႃႈ ဢဝ်မိူၼ်ၸဝ်ႈဢသၸ္ၸိၼၼ်ႉၼႃႇ၊ မိူဝ်ႈၽြႃးပဵၼ်ၸဝ်ႈၶဝ်ပဵၼ်ပထမဢေႃးဝႃႇတၼၼ်ႉ ၵႂႃႇၵူႈတီႈ ယႃႇပေၵႂႃႇၸွမ်းၵၼ်သွင်ၼၼ်ႉ တီႈ ဝႃႈပထမ ဝႃႈၵႂႃႇၵူႈတီႈၵူႈတၢင်း ဢၼ်တီႈဝႃႈ ဢီႈသင်ၵေႃႈ သမႃႇပထၢၼ်းသီႇၼၼ်ႉ ဢဝ်ၵႂႃႇ တြႃးဢၼ်တီႈသူလႆႈသူပဵၼ်ၼၼ်ႉ ၼင်ႇႁိုဝ်လႄႈ ဢၼ်တီႈၵူၼ်းဢၼ်လဵင်ႉလူလုမ်းလႃး ပၸ်ႉၸယသီႇပိူင်ၸိူဝ်းၼၼ်ႉ ဢၼ်ပိူၼ်ႈလူႇၶဝ်ႈသွမ်းၸိူဝ်းၼႆႉ ၼင်ႇႁိုဝ်လႄႈ ပိူၼ်ႈတေဢမ်ႇသုမ်းၶဝ်ႈလၢႆၼၼ်ႉ ၼင်ႇႁိုဝ်လႄႈ ပိူၼ်ႈတေပဵၼ်ၽွၼ်းလီ ဢၵုသူဝ်ႇၵဝ်ႇ ဢၼ်တီႈပိူၼ်ႈႁဵတ်း ၼင်ႇႁိုဝ်လႄႈ ၶဝ်တေဢမ်ႇႁဵတ်းထႅင်ႈ ၵုသူဝ်ႇမႂ်ႇ တီႈဢၼ်ယင်း ဢၵုသူဝ်ႇမႂ်ႇ တီႈယင်း ဢမ်ႇပႆႇႁဵတ်းတိူဝ်ႉၼၼ်ႉ ယႃႇပေၶိုၼ်းၶဝ်ႁဵတ်း ယႃႇတေဝႃႈမၼ်း။ ယဝ်ႉၵေႃႈ ၵုသူဝ်ႇမႂ်ႇ တီႈဢၼ်ၶဝ်ယင်းဢမ်ႇပႆႇယၢမ်ႈႁဵတ်းယၢမ်ႈထိုင် ဢဝ်ၵႂႃႇသင်ႇၵႂႃႇသွၼ်ၶဝ် တီႈဢၼ်သူလႆႈမႃးၼႆႉ ၵုသူဝ်ႇၵဝ်ႇ တီႈၶဝ်မီးဝႆႉၵေႃႈ ၶိုဝ်းပႂ်ႉပႃးၶဝ်သေႇသေႇ။ တူဝ်ၼႆႉ ဝႃႈၼႆယဝ်ႉၵေႃႈ ၵႂႃႇၵူႈတီႈၵူႈတၢင်းၼႆႉ ၸဝ်ႈဢသၸ္ၸိ ၵႂႃႇၺႃးၸဝ်ႈသႃႇရိပုတ်ႉတရႃႇၼၼ်ႉၼႃႇ။ ၸဝ်ႈသႃႇရိပုတ်ႉတရႃႇ ၸင်ႇတေဝႃႈ ႁဵတ်းသင် ၽိဝ်ၽၼ်းၸဝ်ႈၼႆႉ ပေႉႁၢင်ႈလီ၊ ဢၼ်ႇတရႄႇၸဝ်ႈပေႉလီ၊ ပၢႆးယူႇပၢႆးၵႂႃႇပၢႆးပႆၸဝ်ႈပေႉလီ၊ ၸဝ်ႈပဵၼ်လုၵ်ႈၼွင်ႉတပႄးၽႂ်ၼႆ။ ႁဝ်းပဵၼ်လုၵ်ႈၼွင်ႉတပႄးၸဝ်ႈၵေႃးတမ ၽြႃးပဵၼ်ၸဝ်ႈၵေႃးတမ။ ဢၼ်သြႃႇသုမႃးၸဝ်ႈႁဝ်း မီးၵႂၢမ်းသင်ႇၵႂၢမ်းသွၼ် ဢေႃးဝႃႇတပဵၼ်ႁိုဝ်။ ပေႃးတေဝႃႈ ႁဝ်းပွင်ႇၸႂ်တႄႉတႄႉၵေႃႈ မၼ်းၸဝ်ႈၵေႃႈဝႃႈ သဵတ်ႈၸႃႇသီႇဢၼ် ပေႃးတေႁႂ်ႈၵဝ်သွၼ်ယၢဝ်းယၢဝ်းလႄႈၵေႃႈ ဢမ်ႇမေႃ၊ ၵဝ်ၵေႃႈ ၵႃႈႁႃပဵၼ်မႃးမႂ်ႇၵူၺ်းၼင်ႇၵဝ်ႇ။ မိူၼ်ၼင်ႇၶႃႈႁဝ်းၼႆႉ ပဵၼ်ၵူၼ်းမီးပိင်ႇၺႃႇၵေႃႉၼိုင်ႈ ဢမ်ႇလူဝ်ႇဝႃႈယၢဝ်းယၢဝ်းၶႃႈ၊ ဝႃႈဢိတ်းၵေႃႈ ၶႃႈၵေႃႈတိုၼ်းပွင်ႇၸႂ်ဢႃႈ။ တုၵ်ႉၶ ဢၼ်ဝႃႈၼၼ်ႉ မၼ်းမီးဢၵျွင်းမၼ်းၼေႃႈ၊ ၽွၼ်းဢၵျူဝ်း တီႈႁဝ်းၵိူတ်ႇၵႄႇၸဵပ်းတၢႆမႃးၼၼ်ႉၼႆသင် ၼႆႉမၼ်းပဵၼ်တူဝ်တုၵ်ႉၶ။ ဢၵျွင်းမၼ်းၼႆႉ မၼ်းပဵၼ်တူဝ်သမုတယ ပဵၼ်ဢတ်ႉတၼႆႉ ပေႃးတေဝႃႈတႄႉ ႁႃဢၼတ်ႉတ ႁၼ်ဢၼတ်ႉတၼႆႉ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉတၼႆႉ။ ဢၵျွင်းဢၼ်ႁဵတ်းႁႂ်ႈႁဝ်းၵိူတ်ႇၵႄႇၸဵပ်းတၢႆ ၼၼ်ႉပဵၼ်တၼ်ႇႁႃႇ ပဵၼ်ဢတ်ႉတ ၼႆႉ ၵူၺ်း မၼ်းမီးယူႇသွင်ၵူႈၼၼ်ႉၼႃႇ။ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ ဢၵျွင်းသုၶ ဢၵျူဝ်းသုၶ ၼၼ်ႉၼႃႇ။ သမ်ႉၶိုၼ်းဢဝ်ဢၵျွင်းသုၶၼႆႉ တေႃႇတိုၵ်းသႂ်ႇဢၵျွင်းတုၵ်ႉၶ။ ဢတ်ႉတမၼ်းပေႃႇမႃးၵေႃႈ ဢဝ်ဢၼတ်ႉတတတ်းပႅတ်ႈ။ ဢီႈသင်ၵေႃႈ မၼ်းမီးႁဵတ်ႇ မီးငဝ်ႈမၼ်း မၼ်းၸင်ႇတေပဵၼ်မႃးၸိူင်ႉၼႆ။ မၼ်းမီးငဝ်ႈတုၵ်ႉၶၵေႃႈ ငဝ်ႈသုၶၼႆႉမီး။ ငဝ်ႈသုၶပဵၼ်သင်၊ မၼ်းပဵၼ်ဢၼတ်ႉတသၽေႃး။ ၶၼ်ႇထႃႇႁႃႈပိူင်ၼႆႉ ပေႃးတေဝႃႈတူၺ်း ပေႃးဝႃႈ ဝႃႈၵႃႇထႃႇႁူဝ်ဢိတ်းဢွၼ်ႇၵူၺ်းၼႆၵေႃႈ ၸဝ်ႈသႃႇရိပုတ်ႉတရႃႇၼႆႉ ပဵၼ်သေႃးတႃႇပၼ်ႇၵႂႃႇၼႆႉ ပဵၼ်သၢၵ်ႈသေႇၶွင်ၸဝ်ႈရႁၢၼ်းတႃႇၼႃႇ ၸဝ်ႈသႃႇရိပုတ်ႉတရႃႇ။ ဝႃႈရႁၢၼ်းတႃႇၼႆႉ ၶဝ်ၵေႃႈႁၼ်ထိုင်ဢၼတ်ႉတမႃး ထမ်းတႃႇတေလႆႈပဵၼ်ဢရိယႃႇ ပဵၼ်ရႁၢၼ်းတႃႇၼႆႉ တေလႆႈဢဝ်ဢၼတ်ႉတၼႆႉ ၵေႃႈပဵၼ်သၢၵ်ႈသေႇၼႃႇ။ မၼ်းပဵၼ်သၢၵ်ႈသေႇၵၼ်ၼၼ်ႉၼႃႇ။ ပေႃးဢမ်ႇၸႂ်ႈႁူႉယူႇႁင်းၵူၺ်းတႄႉၵေႃႈ မၼ်းပဵၼ်သၢၵ်ႈသေႇၵၼ်ၼင်ႇၵဝ်ႇ။ ၽြႃးပဵၼ်ၸဝ်ႈႁဝ်း ၵႂႃႇႁၼ်ထမ်းသေတႃႉၼႆၵေႃႈ ပေႃးဢမ်ႇမီးသင်ႇၶႃႇၵေႃႈ တႃႇတေပဵၼ်သၢၵ်ႈသေႇၽြႃးပဵၼ်ၸဝ်ႈၼႆၵေႃႈ ပိူၼ်ႈ မၼ်းဢမ်ႇမီးလႆႈ။ ၵေႃႈၼႂ်းသင်ႇၶႃႇၵိူတ်ႇၶိုၼ်ႈယဝ်ႉၼႆ ပဵၼ်ရႁၢၼ်းတႃႇၵႂႃႇယဝ်ႉၼႆ တႃႇပိူၼ်ႈတေယုမ်ႇယမ်ဝႃႈ ပဵၼ်ရႁၢၼ်းတႃႇတႄႉႁႃႉၼႆ ပေႃးမၼ်းဢမ်ႇမီးသၢၵ်ႈသေႇၼႆၵေႃႈ တင်ႈတႄႇသေႃးတႃႇပၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇၵႂႃႇ ပေႃးၶဝ်ၸၢင်ႈတိုဝ်းၵမ် ႁဵတ်းၵႂႃႇၼႆၵေႃႈ မၼ်းၵေႃႈဢမ်ႇပဵၼ်သၢၵ်ႈသေႇလႆႈၼင်ႇၵဝ်ႇ။ ၸွင်ႇတေဝႃႈ ပေႃးမီးရႁၢၼ်းတႃႇၵေႃႈ ဢရိယႃႇဢၼ်ဝႃႈၼႆႉ မၼ်းတိုၼ်းဢမ်ႇၶၢတ်ႇၼၼ်ႉၼႆႉ ႁွင်ႉဝႃႈ တီႈႁဝ်းလႆႈမႃးထူပ်းမႃးၺႃး သႃႇသၼႃႇၵေႃႈဝႃႈ လႆႈမႃးထူပ်းမႃးၺႃး ၽြႃးပဵၼ်ၸဝ်ႈၵေႃႈဝႃႈ တီႈတႄႉၵေႃႈ မၼ်းပဵၼ်ၽြႃးပဵၼ်ၸဝ်ႈၼၼ်ႉလႄႈ သႃႇသၼႃႇၼႆႉ မၼ်းမီးယူႇ မၢင်ပွၵ်ႈမၢင်ၽဝ်ႇၵေႃႈ မၼ်းၼႃႇ မၼ်းပိူၼ်ႈႁွင်ႉဝႃႈ မၼ်းၽတ်ႉထၼႃး မၼ်းၶိုၼ်ႈယႂ်ႇၼႂ်း ရူႇပထမ်ႇၼႆႉ ၼႂ်းရူႇပထမ်ႇၼႆႉ မၼ်းလူဝ်ႇလႆႈၶိုၼ်ႈယႂ်ႇၼႂ်းၼႃႇမထမ်ႇၼႆႉ မၼ်းလူဝ်ႇလႆႈၶိုၼ်ႈယႂ်ႇၼႂ်းၸိတ်ႉၸႂ် ၸင်ႇလႆႈဝႃႈပဵၼ်တူဝ်သႃႇသၼႃႇတႄႉတႄႉ တူဝ်ပုတ်ႉထတႄႉတႄႉ။ ၸင်ႇလႆႈဝႃႈ ၽြႃးပဵၼ်ၸဝ်ႈဝႃႈ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၵဝ်ၼႆႉ ထမ်းၼၼ်ႉၵေႃႈ ပွင်ႇဝႃႈ ဢၼတ်ႉတၼၼ်ႉ။ ၵေႃႉလႂ်ႁၼ်ၵဝ် ၵေႃႉၼၼ်ႉႁၼ်ထမ်းၼႆႉ၊ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်သဵတ်ႈၸႃႇၼႆႉ၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်သဵတ်ႈၸႃႇ၊ ၵေႃႉလႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ ၵေႃႉၼၼ်ႉမၼ်းႁၼ်ၵဝ်ၼႆႉ ပေႃးၼႆဝႃႈတႄႉတႄႉ မၼ်းၵေႃႈမီးဝႃႇတသွင်ပိူင်ၵူၺ်းၼႃႇ။ သမ်ႇမႃႇတိတ်ႉထိ ႁၼ်ၶၼ်ႇထႃႇႁႃႈပိူင်ပဵၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼတ်ႉတ၊ မၼ်းၵေႃႈမီးဢၼ်ၼႆႉၵူၺ်းၼင်ႇၵဝ်ႇ။ ၼႆႉ ႁဝ်းမႃးထူပ်းၺႃးသႃႇသ ပုတ်ႉထ ဢၼ်ၼႆႉမၼ်းထူပ်းယၢပ်ႇၼႃႇ။ တႃႇတေလႆႈမႃးႁၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ဝႃႈၼၼ်ႉ၊ သမ်ႇမႃႇတိတ်ႉထိ ႁၼ်ၶၼ်ႇထႃႇႁႃႈပိူင်ပဵၼ်တုၵ်ႉၶသဵတ်ႈၸႃႇ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈၼႂ်းၶၼ်ႇထႃႇႁႃႈပိူင်ၼၼ်ႉ မၼ်းဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ ၼႆၵူၺ်း မီးၶႃႈၼႆၵူၺ်း။ ဢၼ်တီႈဢၼ်ႁဝ်းၽႄႈၽႄႈတိုၼ်ႉတိုၼ်ႉ ႁဝ်းၸပ်းႁဝ်းၸွႆးမၼ်းၼႆႉ ႁဝ်းၵႂႃႇပုင်ႇ ႁဝ်းၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ်ၵူၺ်းၼၼ်ႉ တီႈတႄႉမၼ်းၵေႃႈ မၼ်းဢမ်ႇၸႂ်ႈဝႃႈမီးယၢင်ႇၼမ်။ ပေႃးႁဝ်းပွင်ႇၸႂ်လႆႈၵေႃႈ ငဝ်ႈဢၵျွင်းတုၵ်ႉၶၵေႃႈပဵၼ်ဢတ်ႉတ၊ ငဝ်ႈဢၵျွင်းသုၶၵေႃႈပဵၼ်ဢၼတ်ႉတၼၼ်ႉၵူၺ်းၼင်ႇၵဝ်ႇ။ ၼၼ်ႉၼႃႇ ပေႃးႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ယူႇၼႆၵေႃႈ ယႃႇပေၶိုၼ်းပဵၼ်ဢတ်ႉတလႃးလႃး။ ၸွင်ႇတေဝႃႈ ၵႃႈတီႈၵႃႈၼိပ်ႉပၢၼ်ႇၼၼ်ႉ တေလႆႈပွႆႇဝၢင်း တေလႆႈဝၢင်းၽႃႈသဵင်ႈသဵင်ႈ။ ပေႃးမီးၶွင်ၼၵ်းတႄႉ ဢမ်ႇၵႂႃႇလႆႈၼၼ်ႉၼႃႇ တေလႆႈဝဝ်သဵင်ႈသဵင်ႈဢႃႈ။ မၼ်းပဵၼ်ပွႆႇဝၢင်းၼၼ်ႉၼႃႇ ပွႆႇဝၢင်းၼႆႉ ပေႃးဝႃႈပွႆႇဝၢင်းဝဝ်ၼႆႉ မၼ်းၵႂႃႇတုမ်ႉတိူဝ်ႉၽႂ် ႁဝ်းဝႃႈမိူၼ်မၢၵ်ႇႁိၼ်ၼႆလႄႈ ပေႃးဝိုတ်ႉၵႂႃႇၼႆႉ မၼ်းယင်းၸၢင်ႈၵႂႃႇတိူဝ်ႉ ၵႂႃႇတွႆႇသႂ်ႇပိူၼ်ႈၼေႃႈ။ ႁဝ်းလႃႈလီႈဝိုတ်ႉၵႂႃႇၵေႃႈ မၢင်ပွၵ်ႈႁဝ်းဢမ်ႇႁၼ်ၼႆၵေႃႈ တွၼ်ႈၼၼ်ႉႁဝ်းပတ်းယူႇပတ်းသင်ၸိူဝ်းၼႆႉ ႁဝ်းယၢင်ႈၵႂႃႇၸိူဝ်းၼႆႉ မၢင်ပွၵ်ႈမူတ်ႉဢၼ်လဵၵ်ႉလဵၵ်ႉ မႅင်းလဵၵ်ႉလဵၵ်ႉ ယင်းၸၢင်ႈမီး ႁဝ်းယင်းၸၢင်ႈၵႂႃႇယဵပ်ႇလႆႈၼႃႇ။ ၼၼ်ႉၼႃႇ ယူႇလၢႆတီႈလႂ် ပွႆႇသဵင်ႈသဵင်ႈၼၼ်ႉၼႃႇ ပွႆႇသဵင်ႈသဵင်ႈ မၼ်းတေဢမ်ႇလႆႈတုမ်ႉတိူဝ်ႉၽႂ် ပိူၼ်ႈၵေႃႈဢမ်ႇတိူဝ်ႉ ႁဝ်းၵေႃႈဢမ်ႇတိူဝ်ႉၼၼ်ႉၼႃႇ။ မၼ်းတေလႆႈႁတ်းႁၢၼ်ၸိူင်ႉၼၼ်ၼႆ ၸင်ႇလႆႈဝႃႈ ပွႆႇဝၢင်း ဝႃႈၼၼ်။ မၼ်းၸင်ႇတေၵႂႃႇလႆႈဝဝ်ဝဝ်ဝၢင်းဝၢင်း။ ၸႂ်ၵေႃႈတေလႆႈဝဝ် တူဝ်ၵေႃႈတေလႆႈဝဝ် တေလႆႈပွႆႇဝၢင်း။ ပေႃးပွႆႇဝၢင်းၵေႃႈဝဝ် ပေႃးဢမ်ႇပွႆႇဝၢင်းၵေႃႈၼၵ်း။ ၼၵ်းၸိူဝ်းလႃႇ မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၼၵ်း မၼ်းၶႅင် တူဝ်ၵေႃႈၼၵ်း ၸႂ်ၵေႃႈၼၵ်း ၸဵပ်းၵေႃႈၸဵပ်းၼႆႉ မၼ်းၵေႃႈ ၵွပ်ႈပိူဝ်ႈႁဝ်းဢမ်ႇယူႇၵၢင်ၵၢင် မၢင်ပွၵ်ႈၶဵင်ႈပူၼ်ႉ မၢင်ပွၵ်ႈယၢၼ်ပူၼ်ႉ တူဝ်ၶဵင်ႈပူၼ်ႉ ၸႂ်ၶဵင်ႈပူၼ်ႉ မၢင်ပွၵ်ႈ တူဝ်ဝႃႈ တူဝ်ယွၼ်ႇယၢၼ်ပူၼ်ႉ ၸႂ်ယွၼ်ႇယၢၼ်ပူၼ်ႉၼၼ်ႉၼႃႇ မၼ်းယူႇၵၢင်ၵၢင်ၼၼ်ႉၼႃႇ။ ၸွင်ႇလႆႈဝႃႈ မၼ်းယူႇၵၢင်ၵၢင် မၼ်းပဵၼ်မၸ်ႉၸျိမ။ မၸ်ႉၸျိမၼႆႉ မၼ်းယူႇၵၢင်ၵၢင် ဢမ်ႇၶဵင်ႈဢမ်ႇယၢၼ် တူဝ်ၵေႃႈဝဝ် ၸႂ်ၵေႃႈဝဝ် တူဝ်ဢမ်ႇၶဵင်ႈ ၸႂ်ဢမ်ႇၶဵင်ႈ။ မၢင်ၽွင်ႈမၢင်ပွၵ်ႈ ပေႃးၸဵပ်းမၼ်းပေႃႇၵိူတ်ႇၶိုၼ်ႈမႃး ႁဝ်းၵေႃႈယၵ်ႉမၢတ်ႈမၢႆတြႃးၸွႆးၸွမ်းမၼ်းၼေႃႈ ၼမ်ၼမ် ႁဝ်းၵေႃႈႁႅင်းၶိုၼ်ႈ ႁႅင်းၶိုၼ်ႈ ႁဝ်းၵေႃႈၸဵပ်းၶိုၼ်ႈ။ သင်ဝႃႈမၼ်းတေႁၢႆၵေႃႈ ဢမ်ႇႁၢႆ ၶဝ်ပေႃႇၶိုၼ်ႈထႅင်ႈ။ ပေႃးယႃႇဢဝ်ၸႂ်ၶၢႆႉၼႆႉ ၼႆႉ ႁဝ်းၵေႃႈ ၵမ်းၵေႃႈယၢၼ်ၼႆႉ ၵမ်းၵေႃႈၶဵင်ႇၼႆႉ ၵမ်းၵေႃႈယၢၼ်ၼႆႉ ၵမ်းၵေႃႈၶဵင်ႇၼႆႉ ၼၼ်ႉၼႃႇ မၼ်းယူႇၵၢင်ၵၢင်ၼၼ်ႉ။ ၼႆႉၶိုဝ်းႁဝ်းပွင်ႇၸႂ်ၶေႃႈၼႆႉ။ ဢၼ်ထီႉသွင် တီႈႁဝ်းလႆႈမႃးထူပ်းၽြႃးပဵၼ်ၸဝ်ႈၼႆႉ ၵၢမ်ႇလီၼႆႉ ၶိုဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၽြႃးပဵၼ်ၸဝ်ႈမိူဝ်ႈလဵဝ်ၼႆႉ တိုၵ်ႉမီးယူႇ။ ပေႃးႁဝ်းယင်းတိုၵ်ႉလႆႈထွမ်ႇငိၼ်း သမ်ႇမႃႇတိတ်ႉထိ ႁၼ်ၶၼ်ႇထႃႇႁႃႈပိူင်ပဵၼ်တုၵ်ႉၶသေ ပဵၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ႁူႉဝႃႈတုၵ်ႉၶမၼ်းပဵၼ်ဢၼတ်ႉတ ၼႆႉ ႁဝ်းၺႃးယဝ်ႉ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၼႆႉပဵၼ်ဢၼတ်ႉတ ပဵၼ်ၸဝ်ႈဢၼတ်ႉတ။ ၵေႃႈၼႂ်းသၢမ်မႃးၼႆႉ တၢၼ်ႇႁဝ်းတေလႆႈမႃးထူပ်း မႃးသင်ႇ မႃးသွၼ်ၵူၼ်းဢၼ်တေႁေႃးလွတ်ႈ မွၵ်ႇပၼ်ႁဝ်း လွင်ႈသဵၼ်ႈတၢင်းသိုဝ်ႈသိုဝ်ႈ ဢမ်ႇၵူင်ႉ ႁဝ်းဝႃႈ တေလႆႈမႃးထွမ်ႇၺႃးတြႃးသဵတ်ႈၸႃႇ ဢၼ်ဝႃႈၼၼ်ႉ။ သဵတ်ႈၸႃႇၼႆႉ မၼ်းပဵၼ်ဢၼ်မၢၼ်ႇမႅၼ်ႈ မၼ်းလူဝ်ႇပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း။ မၼ်းထိုင်ႁၼ်ၵမ်းလဵဝ် ၼင်ႈလပ်းတႃ ႁဝ်းၵေႃႈ ပေႃးၶႂ်ႈႁၼ်ဝႆးၼႆၵေႃႈ ႁဝ်းၵေႃႈႁူႉလွင်ႈႁဝ်းယူႇဢႃႈ။ ပေႃးႁဝ်းၶႂ်ႈႁၼ်ဝႆး ႁဝ်းတေႁဵတ်းႁိုဝ် ႁဝ်းၵေႃႈႁူႉဝႃႈ လွင်ႈႁဝ်းယူႇဝႃႈ ၶိူင်ႈႁဝ်းၼႆႉ ၸွင်ႇမၼ်းလီႁႃႉၼႆ။ မိူၼ်ႁဝ်းၶီႇႁိူဝ်းလႄႈသင် မိူၼ်ႁဝ်းၶီႇ မိူဝ်ႈလဵဝ်ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ၶီႇလူတ်ႉလႄႈသင် ၶီႇၵႃးလႄႈသင် ၸိူဝ်းၼႆႉၵႃႈ ႁဝ်းမၼ်ႈၸႂ်ႁဝ်းႁႃႉ တူဝ်ႁဝ်းၼႆႉ လႅဝ်တီႈလႂ်ၼေႃႈၼႆႉ လူတ်ႉမၼ်းၵေႃႈ ႁတ်းလီလီယဝ်ႉၼေႃႈၼႆႉ ၵေႃႈၼႆႉ သႂ်ႇၼမ်ႉမၼ်းၶႅမ်ႉၶႅမ်ႉ လူဝ်ႇယဵပ်ႇတိၵ်းတိၵ်းဢႃႈ။ ပေႃးၶႂ်ႈထိုင်ဝႆးၼႆၵေႃႈ တေလႆႈၸႂ်ႉၼမ်ႉမၼ်းလီၼိုင်ႈဢၼ် ၼႆႉၵေႃႈ ႁဝ်းၵေႃႈႁူႉလွင်ႈၽႂ်လွင်ႈမၼ်းယူႇဝႃႈ လၢႆးၵၢၼ်ၼင်ႈႁဝ်းၼႆႉ ႁဝ်းၼင်ႈၶႂ်ႈႁၼ်တုၵ်ႉၶဝႆးၼႆႉ ၶႂ်ႈႁၼ်သဵတ်ႈၸႃႇဝႆးၼႆႉၵေႃႈ မၼ်းမီးတီႈႁဝ်းႁဵတ်းၵူၺ်းၼင်ႇၵဝ်ႇ။ ၵွႆးၵွႆးႁၼ်ၵႂႃႇၼႆႉၵေႃႈ မၼ်းၵေႃႈမီးတီႈႁဝ်းၵူၺ်းၼင်ႇၵဝ်ႇ။ ၸွင်ႇတေဝႃႈ ႁဝ်းၵေႃႈတေလႆႈႁူႉထၢတ်ႈတူဝ်ထၢတ်ႈၸႂ်ႁဝ်းၼင်ႇၵဝ်ႇ။ ပေႃးႁဝ်းဢမ်ႇၽွမ်ႉၼႆၵေႃႈ ၵိုင်ႉၵၢင်ႉႁဵတ်းၼႃႇၵေႃႈ ဢမ်ႇလီၼင်ႇၵဝ်ႇ။ ၶဵင်ႈပူၼ်ႉၵေႃႈ ပၵ်းၶိတ်းဢႃႈ၊ ယၢၼ်ပူၼ်ႉၵေႃႈ ဢမ်ႇလီၼင်ႇၵဝ်ႇ။ မၼ်းဢမ်ႇလီ မၼ်းမိူၼ်ၼင်ႇ သၢႆသိင်းသၢမ်သဵၼ်ႈၼၼ်ႉၼႃႇ ပေႃးၶဵင်ႈၼႃႇၵေႃႈ သဵင်မၼ်းၵေႃႈ ဢမ်ႇလီထွမ်ႇ၊ ယၢၼ်ၼႃႇၵေႃႈ သဵင်မၼ်းၵေႃႈ ဢမ်ႇလီထွမ်ႇ၊ ပေႃးသဵင်ၵၢင်ၵၢင်ၼႆႉ မၼ်းလီထွမ်ႇၵႂႃႇ။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈထတ်းသၢင်တူၺ်း ၼႂ်းတူဝ်ၼႂ်းၸႂ်ႁဝ်းလီလီၼင်ႇၵဝ်ႇဝႃႈ ပေႃးႁဝ်းယင်းပႆႇပွင်ႇၸႂ် ပႆႇႁူႉဝႃႈ သဵတ်ႈၸႃႇဝႃႈၼႆႉပဵၼ်ႁိုဝ်ၼႆတႄႉၵေႃႈ ၵေႃႈလူဝ်ႇဝၢင်း လူဝ်ႇဢဝ်ၶဵင်ႈၶဵင်ႈတူၺ်း။ ပေႃးဢမ်ႇႁူႉဝႃႈ သဵတ်ႈၸႃႇပဵၼ်ႁိုဝ်ၵေႃႈ ပေႃးႁူႉၼႆၵေႃႈ ႁဝ်းၵေႃႈ ၵွႆးၵွႆးသွၵ်ႈႁႃ ၵွႆးၵွႆးႁႃဢဝ်။ မိူဝ်ႈလႂ်ႁဝ်းၽွမ်ႉမႃး မိူဝ်ႈလႂ်ႁဝ်းႁဵတ်းလႆႈမႃးတႄႉတႄႉၼႆ ႁဝ်းၵေႃႈတူဝ်းၶိုၼ်ႈတိၵ်းတိၵ်း ၵေႃႈ မၼ်းၵေႃႈလီလီ ပုၼ်ႈတႃႇတူဝ်ႁဝ်းၼင်ႇၵဝ်ႇ။ ၼႆႉႁွင်ႉဝႃႈ တၢၼ်ႇႁဝ်းတေလႆႈမႃးထွမ်ႇမႃးငိၼ်း တြႃးသဵတ်ႈၸႃႇဢၼ်ဝႃႈၼၼ်ႉ မၼ်းၵေႃႈဢမ်ႇတေႃႇတေႃႇဢႃႈ။ လႆႈမႃးထူပ်းဢုသေတၵေႃႈ ပေႃးဢမ်ႇလႆႈထွမ်ႇလႆႈငိၼ်း ဢမ်ႇမီးၵူၼ်းပၢၵ်ႈၼႄ ဢမ်ႇမီးၵူၼ်းသင်ႇသွၼ်ပၢၵ်ႈၼႄၼႆၵေႃႈ ဢမ်ႇလႆႈၼင်ႇၵဝ်ႇဝႃႈ။ လႃႈလီႈႁဵတ်းလႆႈ ဢမ်ႇမီးၵူၼ်းမွၵ်ႇၵူၼ်းၵၢဝ်ႇတႄႉၵေႃႈ မၼ်းယၢပ်ႇတႄႉတႄႉၼၼ်ႉၼႃႇ။ ဢၼ်ၼႆႉၵေႃႈ ႁဝ်းၵေႃႈလႆႈထွမ်ႇလႆႈငိၼ်းယူႇ ၵူႈမိူဝ်ႈၵူႈၶၢဝ်းၵူႈယၢမ်း ၵေႃႈလႆႈဝႃႈ ႁဝ်းၵၢမ်ႇလီတီႈသၢမ်။ ၵမ်းၼႆႉ သီႇမႃးၼႆႉ ႁဝ်းၵေႃႈသမ်ႉမီးၸႂ်ယုမ်ႇယမ်သတ်ႉထႃႇ တၢၼ်ႇႁဝ်းတေထွမ်ႇယဝ်ႉဢမ်ႇၵႃးၼႆႉ သမ်ႉတေလႆႈမီးၸႂ်သတ်ႉထႃႇယုမ်ႇယမ်ယူႇၼင်ႇၵဝ်ႇ။ ၸင်ႇလႆႈဝႃႈ ယေႃးၼိသေႃးမၼသိၵႃႇရၼႆႉ မီးၸႂ်သတ်ႉထႃႇယုမ်ႇယမ် ထွမ်ႇႁႂ်ႈၶဝ်ႈၸႂ်လီလီၼႆႉ ဢဝ်ဢိတ်းဢိတ်း ႁဵတ်းၸၢင်ႈတိုဝ်းၵမ်ၼမ်ၼမ်ၼႆႉ ၼႆႉႁွင်ႉဝႃႈ ယေႃးၼိသေႃးမၼသိၵႃႇရ။ ထွမ်ႇဢၼ်လႂ်ၵေႃႈ ၶဝ်ႈၸႂ်ဢၼ်ၼၼ်ႉ၊ ႁဵတ်းၵၢၼ်ဢၼ်လႂ်ၵေႃႈ ပႃးၸႂ်ဢၼ်ၼၼ်ႉ။ ဢၼ်ၼႆႉၵေႃႈ ယၢပ်ႇၼႃႇဝႃႈ သီႇၼႆႉ။ ၵမ်းၼႆႉ ႁႃႈမႃး တၢၼ်ႇႁဝ်းတေလႆႈမႃးဝၢင်း တင်းမူတ်းတင်းသဵင်ႈၼၼ်ႉ ႁဝ်းဝႃႈ ပေႃးဝႃႈပဵၼ်ၵၢၼ်ယူႇႁေႃယူႇႁိူၼ်း ၶႅၼ်းၵၢၼ်ၼႆႉၵေႃႈ ႁႃလီဝႃႈ မၼ်းမီးၶႅၼ်းၼမ်ဢႃႈ။ ပေႃးႁဝ်းဝၢင်းလႆႈၵေႃႈ လႆႈဝႃႈ ၵေႃႈၶႅမ်ႉယူႇ။ ပေႃးႁဝ်းဝၢင်းလႆႈၵေႃႈ မၼ်းၵေႃႈလီ။ တၢၼ်ႇႁဝ်းတေဝၢင်းလႆႈ မႃးၸၢင်ႈတိုဝ်းၵမ်တႄႉတႄႉၼၼ်ႉၼႃႇ ၼႆႉၵေႃႈ မၼ်းယၢပ်ႇၼႃႇ ဢၼ်ၼႆႉ။ ပေႃးႁဝ်းဝၢင်းလႆႈၵေႃႈ မၼ်းၵေႃႈပဵၼ်လွင်ႈဢၼ်ငၢႆႈၵႂႃႇသဵင်ႈသဵင်ႈဢႃႈ။ ဢမ်ႇၸႂ်ႈဝႃႈယူႇ ႁဝ်းဝႃႈ ပဵၼ်ၵူၼ်းႁိူၼ်းၵူၺ်းၼင်ႇၵဝ်ႇ၊ ပဵၼ်သင်ႇၶႃႇၵေႃႈ ယင်းၸၢင်ႈမီးယူႇၼင်ႇၵဝ်ႇ။ ႁဝ်းဝႃႈ ဢမ်ႇၸႂ်ႈဝႃႈ ယဝ်ႉတီႈၵူၼ်းႁိူၼ်း၊ မၢင်ပွၵ်ႈ သင်ႇၶႃႇၵေႃႈ မီးယူႇ။ ႁဝ်းဝူတ်ႈမႃးၼႂ်းသင်ႇၶႃႇ ၶႂ်ႈလႆႈမဵဝ်းၼႆႉ ၶႂ်ႈလႆႈမဵဝ်းၼႃႇ ၶႂ်ႈပိူၼ်ႈယွင်ႈယေႃးလႄႈသင် ၶႂ်ႈႁဵတ်းၶႂ်ႈသၢင်ႈ မဵဝ်းၼႆႉမဵဝ်းၼႃႇလႄႈသင် ၶႂ်ႈမီးလုၵ်ႈၼွင်ႉတပႄးၼမ်လႄႈသင် ၶႂ်ႈမီးတၵႃႇသတ်ႉထႃး ၶဝ်ႈမႃးၼမ်ၼမ်လႄႈသင် ၶႂ်ႈပိူၼ်ႈလူႇပိူၼ်ႈတၢၼ်းၼမ်ၼမ်လႄႈသင်ၼႆႉ ၼၼ်ႉၵေႃႈ ၸၢင်ႈမီးယူႇၼင်ႇၵဝ်ႇ။ ဢၼ်ၼႆႉ ပေႃးဢဝ်တီႈၵႂၢမ်းသွၼ်ၽြႃးပဵၼ်ၸဝ်ႈဝႃႈၼႆ မၼ်းၽိတ်းသဵင်ႈသဵင်ႈ။ မၼ်းလူဝ်ႇလႆႈယူႇဝၢဝ်ႇဝၢင်း မိူၼ်ၼင်ႇၼူၵ်ႉ တီႈဢၼ်မၼ်းမီးပိၵ်ႇ တီႈ တေဢမ်ႇလႆႈထုၵ်ႇၺႃး ဢၼ်တီႈတူင်ႇႁဵဝ်ႉ တီႈဢၼ်ၽၢၼ်းၶဝ်ႁႄႉဝႆႉၼၼ်ႉ တေဢမ်ႇလႆႈတိတ်း။ ဢၼ်လမ်ႇလွင်ႈမႃးၼႆႉ ပဝ်ႉမၢႆၶွင်ႁဝ်း ႁဝ်းဝႃႈ တၢင်းယိူင်းဢၢၼ်းၶွင်ႁဝ်းၼႆႉ မၼ်းပဵၼ်ၼိပ်ႉပၢၼ်ႇ။ ၼင်ႇႁိုဝ်လႄႈ မၼ်းတေလႆႈ လူဝ်ႇၶတ်းၸႂ်ၼႃႇ၊ လူဝ်ႇႁဵတ်းႁႂ်ႈၶတ်းၸႂ်ႁႂ်ႈလႆႈ ၸၢင်ႈတိုဝ်းၵမ် ယုမ်ႇယုမ်ႇယမ်ယမ် ႁဵတ်းၵႂႃႇတိၵ်းတိၵ်း။ ဢၼ်ၼႆႉ ပွင်ႇဝႃႈ ႁဝ်းၵေႃႈ ၵၢမ်ႇလီမူတ်းယဝ်ႉ။ ပေႃးပဵၼ်ၸိူင်ႉၼၼ် ပေႃးဢမ်ႇပဵၼ်ၸိူင်ႉၼၼ်ၼႆႉ မၼ်းႁႃတေၵၢမ်ႇလီ ပေႃးၵမ်းလိုၼ်းသုတ်းမႃး သမ်ႉပဵၼ်ၵၢမ်ႇႁၢႆႉၼင်ႇၵဝ်ႇၼၼ်ႉ။ ႁဵတ်းၵႂႃႇႁဵတ်းမႃး ပေႃးႁဝ်းၵႂႃႇၸွမ်းၼႆၵေႃႈ မၼ်းၵေႃႈၸၢင်ႈႁဵတ်းႁႂ်ႈႁဝ်းတူၵ်းၼႃးလၢႆး ၸမ်မေႃႈၶၢင်ၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းႁူႉတူဝ်ၸႂ်ၸဝ်ႈၵဝ်ႇလီလီဝႃႈ ၵၢၼ်တီႈႁဝ်းၶဝ်ႈမႃးၼႂ်းသႃႇသၼႃႇ ၶဝ်ႈမႃးၸၢင်ႈတိုဝ်းၵမ်ၼႆႉ ၵၢၼ်ႁဝ်းတႄႉတႄႉပဵၼ်သင်၊ ပဵၼ်ၼိပ်ႉပၢၼ်ႇတီႈၵတ်းယဵၼ် ၼႂ်းသဵၼ်ႈတၢင်း သၢႆတၢင်းတီႈဢၼ်ႁဝ်းတေႁဵတ်းႁႂ်ႈႁဝ်းၵႂႃႇၼိပ်ႉပၢၼ်ႇ တေႁဵတ်းႁႂ်ႈႁဝ်းဢိမ်ႇပိူဝ်ႇၸၢၼ်ႈၼႆႉ ၼႂ်းဝတ်ႉတသင်ႇၶႃႇရၼၼ်ႉ ႁဝ်းၵေႃႈၸၢင်ႈတိုဝ်းၵမ်ၵႂႃႇတိၵ်းတိၵ်း ၼင်ႇႁိုဝ်လႄႈ မၼ်းပေႃးတေဢွၵ်ႇမုၼ်းပူၼ်ႉလွတ်ႈလႆႈၼၼ်ႉ။ ၸင်ႇတေဝႃႈ မိူဝ်ႈမၼ်း ပေႃးႁဝ်းဢမ်ႇၸၢင်ႈတိုဝ်းၵမ်ၼႆႉ မၼ်းပဵၼ်ႁိုဝ်လႃႇ၊ ၸႂ်မၼ်းၽူင်ႉမၼ်းပိဝ် ဝူၼ်ႉလွင်ႈတႂ်ႈလွင်ႈၼိူဝ် ၵွပ်ႈပိူဝ်ႈမၼ်းပဵၼ်ထုင်းၸၢမ်ႇၶွင်မၼ်းယူႇယဝ်ႉဝႃႈ ဢမ်ႇႁႂ်ႈဝူၼ်ႉဢၼ်ဝႃႈတႄႉ မၼ်းပဵၼ်လႆႈ မၼ်းတိုၼ်းတေမီးယူႇတိၵ်းတိၵ်းၼၼ်ႉၼႃႇ မၼ်းပဵၼ်လႆႈ။ ၼႆႉ ၸင်ႇတေဝႃႈ တေလႆႈမႃးႁဵတ်းၵၢၼ်မၼ်းၼႃႇ။ ၵၢၼ်မၼ်းသင်ႇထုၵ်ႇလိူဝ်ပိူၼ်ႈ ၼႂ်းဢိရိယႃႇပုတ်ႉတင်းသဵင်ႈၼၼ်ႉ ၸုၵ်းလႄႈသင် ယၢမ်ႈလႄႈသင် ၼွၼ်းလႄႈသင် ၼင်ႈလႄႈသင် ဢၼ်မၼ်းသင်ႇထုၵ်ႇလိူဝ်ပိူၼ်ႈၼႆႉ လၢႆးၼင်ႈၼႆႉ လၢႆးၼင်ႈၼႆႉ မၼ်းသင်ႇထုၵ်ႇလိူဝ်ပိူၼ်ႈ၊ မၼ်းႁၼ်တုၵ်ႉၶဝႆး ၸႂ်မၼ်းလူမ်းဝႆး ၸႂ်မၼ်းၸုဝႆး။ ယၢင်ႇမၢင်ပွၵ်ႈဝႃႈ ႁဝ်းၸုၵ်းၼႆၵေႃႈ မၼ်းၵေႃႈမိူၼ်ၼင်ႈ ၵွပ်ႈပိူဝ်ႈဝႃႈ ပိုၼ်ႉထၢၼ်မၼ်း မၼ်းယၢဝ်းပူၼ်ႉၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵိူင်းယူႇၼင်ႇၵဝ်ႇ၊ ၸၢင်ႈႁဵတ်းႁႂ်ႈႁဝ်းၵူၼ်ႈ မၼ်းဢမ်ႇႁၼ်တုၵ်ႉၶလီလီ။ မၢင်ပွၵ်ႈ ပေႃးႁဝ်းယၢင်ႈၵႂႃႇယၢင်ႈမႃးၼႆၵေႃႈ တုၵ်ႉၶမၼ်းၵေႃႈဢမ်ႇႁၼ်တႄႉ၊ ပေႃးၵႂႃႇၵႂႃႇမႃးမႃးၵေႃႈ မၼ်းဢမ်ႇႁၼ်တုၵ်ႉၶတႄႉတႄႉ၊ မၼ်းပေႃးယၢႆႉၶၢႆႉဢွၵ်ႇတိၵ်းတိၵ်းၵေႃႈၼႃႇ မၼ်းၵေႃႈဢမ်ႇႁၼ်တုၵ်ႉၶတႄႉ။ ၵေႃႈၼႆ ပေႃးၼွၼ်းၼွၼ်းယူႇ ဢမ်ႇတၼ်းယၢၵ်ႈၵႂႃႇၵေႃႈ ၵေႃႈငဝ်လပ်းၵႂႃႇပဵၼ်သမႃႇထိၼင်ႇၵဝ်ႇ။ ႁဝ်းယႃႇပေဝႃႈၼွၼ်း တႄႇမၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၼင်ႈယူႇတီႈၼွၼ်းႁဝ်းတႄႉတႄႉၼႆႉ ပေႃးဝႃႈႁဝ်းၶီႈၶၢၼ်ႉမႃးၼႆႉ ႁဝ်းယင်းလူမ်ႉပိၼ်ႈၼွၼ်းယူႇၼင်ႇၵဝ်ႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ယူႇလၢႆလႄႈ ဢၼ်လမ်ႇလွင်ႈမၼ်းတႄႉ လၢႆးၼင်ႈမၼ်းၼႆႉ လီတီႈသုတ်း။ ၵူၺ်းၵႃႈ ပေႃးႁဝ်းဢမ်ႇပေႉတူဝ်ပေႉၸႂ်တိူဝ်ႉ ႁဝ်းယင်းၸၢင်ႈဢထိထၢၼ်ႇလူႉယူႇၼႆၵေႃႈ ႁဝ်းၵေႃႈတေလႆႈမႃးၼင်ႈပဵၼ်မူႇပဵၼ်ၸုမ်းၵၼ်။ ပေႃးဢမ်ႇၸႂ်ႈၶိင်ႇၶၢဝ်းယၢမ်းပိူၼ်ႈပေႃးၼႆၵေႃႈ ႁဝ်းၵေႃႈတေဢမ်ႇလႆႈပေႃး မၼ်းၶူမ်ၸႂ်ႁဝ်းဝႆႉ။ ပေႃးဝႃႈ ဢၼ်ၼႆႉ ႁဝ်းၵေႃႈသမ်ႉၶိုၼ်းဝတ်းတူၺ်း ထၢတ်ႈတူဝ်ထၢတ်ႈၸႂ်ႁဝ်းဝႃႈ ၶႅမ်ႉမေႃႁႃႉ။ ပေႃးဝႃႈမၼ်းထၢတ်ႈတူၵ်းယဝ်ႉၼႆၵေႃႈ ႁဝ်းၵေႃႈတေလႆႈမႃးၽိုၵ်းယူႇၸွမ်းၵၼ်ၼၼ်ႉၼႃႇ၊ ၽိုၵ်းႁဵတ်းၸွမ်းၵၼ် ၽိုၵ်းၼင်ႈၸွမ်းၵၼ်ၼၼ်ႉၼႃႇ။ ႁဝ်းဢမ်ႇလူဝ်ႇဝူၼ်ႉယၢင်ႇၼမ်ဢႃႈ။ မၢင်ပွၵ်ႈ ႁဝ်းယူႇတီႈႁေႃတီႈႁိူၼ်းႁဝ်းၼၼ်ႉၼႃႇ ႁဝ်းဝႃႈတေဢဵၼ်းဢၢၼ်းဢဝ် 2 ၼႃႇရီႇ ၵေႃႈၼႆ ပေႃးယူႇယူႇမႃး ဢမ်ႇတၼ်းထိုင်ၼႆ ပေႃးႁဝ်းပေႃးပေႃးပႅတ်ႈယဝ်ႉ ၼမ်ႉၵႄးၼႆႉ မၼ်းတေလုၵ်ႉလႆၸူးၼမ်ႉမႄႈမၼ်းငၢႆႈငၢႆႈ။ ၵေႃႉလဵဝ်ၼႆႉ ႁဵတ်းယၢပ်ႇၼႃႇ။ ပေႃးႁဝ်းမႃးႁဵတ်းယူႇ လူင်းႁိူဝ်းလမ်းလဵဝ်ၼၼ်ႉၼႆႉ ပေႃးဢမ်ႇၸႂ်ႈၶိင်ႇၶၢဝ်းယၢမ်းပိူၼ်ႈပေႃးၵေႃႈ ႁဝ်းဢမ်ႇၸၢင်ႈပေႃးဢႃႈ။ တီႈၵႄႇသုတ်းမၼ်း 2 ၼႃႇရီႇလုမ်းလုမ်းၼႆႉ ႁဝ်းတိုၼ်းတေဢမ်ႇၸၢင်ႈၵႂႃႇတၢင်းလႂ်ဢႃႈ။ 2 ၸူဝ်ႈမူင်းလုမ်းလုမ်းၼႆႉ ဢၼ်ၼႆႉၵေႃႈ မၼ်းပဵၼ်တီႈၽိုၵ်းတူဝ်ၽိုၵ်းၸႂ်ႁဝ်းၼၼ်ႉၼႃႇ။ ပေႃးဢမ်ႇၸႂ်ႈၼႆၼႆႉ ၼမ်ႉၵႄးယူႇႁင်းၵူၺ်းၼႆႉ မၼ်းတေလႆၸူးၼမ်ႉမႄႈမၼ်းယၢပ်ႇ။ ပေႃးယူႇၸွမ်းၵၼ်ၼႆ ၼမ်ႉမႄႈမၼ်းတေလႆၸူးၼမ်ႉပၢင်ႇလၢႆႇမၼ်းဝႆးၼိုင်ႈၼၼ်ႉၼႃႇ။ ဢၼ်ၼႆႉ ပေႃးမၼ်းႁၼ်ၸဵပ်းႁၼ်တုၵ်ႉၶမႃး ပေႃးမၼ်းၼင်ႈႁၼ်ႁိုင်ႁိုင်မႃးယဝ်ႉၼႆ ဢၼ်ဝႃႈၸႂ်ၼႆႉ မၼ်းတေၸူး မၼ်းတေပဵၼ်ဢၼ်ၼိုင်ႈဢၼ်လဵဝ် ႁွင်ႉဢၼုလူမ်းမၺၢၼ်ႇၼႃႇ။ ၵူၺ်းၵႃႈ တၢၼ်ႇမၼ်းတေၸူးၼၼ်ႉၼႆၵေႃႈ မိူၼ်ၼင်ႇသဵၼ်ႈတၢင်းသၢႆတၢင်း မၵ်ႉဢင်ႇၵႃႇပႅတ်ႇပိူင်ၼၼ်ႉ တေလႆႈမီး ပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သေတႃႉၼႆၵေႃႈ မၼ်းၵေႃႈပဵၼ်ၵေႃႉဢွၼ်ႁူဝ်ထူဝ်းၼႃႈ ပဵၼ်ၽူႈၼမ်းဢွၼ်ႁူဝ်ထူဝ်းၼႃႈၼင်ႇၵဝ်ႇ။ မိူၼ်ၼင်ႇၵူၼ်းႁေႃႈလူတ်ႉႁေႃႈၵႃးၼင်ႇၵဝ်ႇၼႃႇ။ ပေႃးမၼ်းဢမ်ႇမီးလူတ်ႉမီးၵႃးၵေႃႈ မၼ်းဢမ်ႇထိုင်လႆႈၼင်ႇၵဝ်ႇ၊ ပေႃးဢမ်ႇမီးၼမ်ႉမၼ်းၵေႃႈ ဢမ်ႇထိုင်လႆႈၼင်ႇၵဝ်ႇ၊ ၵေႃႈမၼ်းတေလႆႈပိုင်ႈဢိင်ၵၼ်ၼၼ်ႉၼႃႇ။ တၢၼ်ႇတေႁူႉၸၵ်းထတ်းသၢင်လႆႈတၢင်းၼႃႈၼႆႉ ၸွင်ႇမၼ်းလွတ်ႈလႅဝ်းႁႃႉ ဢမ်ႇလွတ်ႈလႅဝ်းႁႃႉၼႆႉ ဢၼ်ၼႆႉတေလႆႈမီးၺၢၼ်ႇ ဝူၼ်ႉထတ်းသၢင်တၢင်းၼႃႈဝႃႈ ၸွင်ႇမၼ်းမီးၽေးမီးၽႆးၼႆႉ ဢၼ်ႁဝ်းတေသိုပ်ႇၵႂႃႇတၢင်းၼႃႈၼၼ်ႉ ႁဝ်းတေႁေႃႈၵႂႃႇတၢင်းၼႃႈၼၼ်ႉ ႁဝ်းၽိုၵ်းမႃးလီယဝ်ႉၼႆႉ မိူၼ်ၼင်ႇၵူၼ်းၵႂႃႇၶပ်း ႁေႃႈသဵင်ႇၵႄႇႁေႃႈလူတ်ႉၼၼ်ႉၼႃႇ။ ဢၼ်တီႈၼႃႈတီႈပုၼ်ႈၽွၼ်း ဢၼ်ၵူၼ်းႁဵတ်းၵႃး ၵူၼ်းႁဵတ်း ပုၼ်ႈၽွၼ်းတႃႇတေ မၢႆသဵၼ်ႈၸရၢင်း တႃႇတေပၼ်ဝႂ်ၵပ်းတူဝ်ႁဝ်း ဝႂ်ႁေႃႈလူတ်ႉႁေႃႈၵႃးၸိူဝ်းၼႆႉၵေႃႈ ပိူၼ်ႈၵေႃႈတူၺ်းႁဝ်းၼၼ်ႉၼႃႇ။ ပိူၼ်ႈၵေႃႈမီးယူႇၼႃႇ ပေႃးႁဝ်းၵႂႃႇႁဵတ်းတီႈၽၢႆႇလဝၵၶဝ် ႁဝ်းတေၽိုၵ်း ႁေႃႈသဵင်ႇၵႄႇၼႆႉ ႁေႃႈၵႃးၼႆႉ ပိူၼ်ႈၵေႃႈတေလႆႈၽိုၵ်းဢေႃႈၵေႃႈ ပေႃးႁဝ်းၽၢၼ်ႇယဝ်ႉၼႆႉ ႁဝ်းၸင်ႇတေလႆႈဝႂ်ၼၼ်ႉၼႃႇ၊ ပေႃးဢမ်ႇၽၢၼ်ႇၵေႃႈ မၼ်းဢမ်ႇလႆႈၼၼ်ႉၼႃႇ။ ဢၼ်ၼႆႉ ၾႆးၶဵဝ်တေလႆႈၵိုတ်း ၼႆႉမဵဝ်းဢမ်ႇလူဝ်ႇလႆႈၶဝ်ႈ မဵဝ်းၼႆႉၵိုတ်းဢမ်ႇလႆႈၼႆ တေလႆႈဢွၵ်ႇတၢင်းသၢႆႉ ဢွၵ်ႇတၢင်းၶႂႃ ပေႃးၾႆးမႃး တေလႆႈႁဵတ်းႁိုဝ် ပေႃးတေဢွၵ်ႇၼႆ တေလႆႈပိုတ်ႇၾႆးၸိူင်ႉႁိုဝ်ၼႆ မၼ်းၵေႃႈမိူၼ်ၼင်ႇၼၼ်ၼႃႇ။ တေလႆႈမီးၺၢၼ်ႇၼၼ်ႉၼႃႇ။ ပေႃးႁဝ်းဢမ်ႇမီးၺၢၼ်ႇ ႁဝ်းလႃႈလီႈႁေႃႈၵႂႃႇတိၵ်းတိၵ်းၵေႃႈ ပၵ်းၶိတ်းဢဝ် တၢင်းတႂ်ႈတေပဵၼ်ႁူၺ်ႈဢႃႈ ပိူၼ်ႈသမ်ႉၶဵၼ်တိၵ်းဝႆႉ ယႃႇပေၵႂႃႇၼႆ ႁဝ်းသမ်ႉၵႂႃႇၵေႃႈ ပိူၼ်ႈတိုၵ်ႉမႄးၶူဝ်ယူႇ ပၵ်းၶိတ်းတူၵ်းႁူၺ်ႈယဝ်ႉ မၼ်းၵေႃႈဢမ်ႇလႆႈၼင်ႇၵဝ်ႇ။ ၸွင်ႇတေဝႃႈ မီးၵႃး မီးၵူၼ်းႁေႃႈၵႃး မီးၼမ်ႉမၼ်းယူႇသေတႃႉၼႆၵေႃႈ ပေႃးဝႃႈမၼ်းယၢမ်ႈသွၼ်ယၢမ်ႈၽိုၵ်းမႃးၼႆၵေႃႈ တူၵ်းႁူၺ်ႈယူႇၼင်ႇၵဝ်ႇ။ ဢၼ်လႂ်ထုၵ်ႇတီႈယဵပ်ႇၵေႃႈဢမ်ႇယဵပ်ႇ ဢၼ်လႂ်ထုၵ်ႇတီႈႁၢမ်ႈၵေႃႈသမ်ႉဢမ်ႇႁၢမ်ႈၵေႃႈ ၵႂႃႇပၵ်းၶိတ်းယူႇၼင်ႇၵဝ်ႇ။ ပေႃးဢမ်ႇမီးၺၢၼ်ႇၵေႃႈ မၼ်းၵေႃႈမိူၼ်ၼင်ႇၼၼ်။ ၺၢၼ်ႇၼႆႉ မၼ်းမိူၼ်ၼင်ႇဝႃႈ ၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼၼ်ႉ မၼ်းပဵၼ်ၺၢၼ်ႇ။ ႁဝ်းဝႃႈၼႂ်းတူဝ် ၵူၼ်းႁေႃႈၵႃးၼႆႉ မၼ်းၵေႃႈမိူၼ်ၼင်ႇၸႂ်ႁဝ်းၼၼ်ႉၼႃႇ။ တူဝ်ၵႃးၼႆႉၵေႃႈ မိူၼ်ၼင်ႇတူဝ်ႁဝ်းၼၼ်ႉၼႃႇ။ ဢၼ်ၸဵပ်းဢၼ်သႅပ်ႇၼၼ်ႉ မိူၼ်ၼမ်ႉမၼ်းၼၼ်ႉၼႃႇ။ ၵူၺ်းၵႃႈ တေလႆႈပိုင်ႈဢိင်လိူဝ်သေ မၵ်ႉဢင်ႇၵႃႇပႅတ်ႇပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ ႁၼ်မၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ ဝူၼ်ႉမၢၼ်ႇမႅၼ်ႈ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ ၼႆႉ ၵပ်းၵၢႆႇလူၺ်ႈသီႇလ။ သီႇလႁဝ်းၵေႃႈ တေလႆႈၸိုၼ်ႈသႂ် မၼေႃးသုၸရိတ်ႉ ဝၸီႇသုၸရိတ်ႉ ၵႃႇယသုၸရိတ်ႉ လူဝ်ႇလႆႈထိင်းၸႂ် ထိင်းသူပ်း ထိင်းတူဝ် တင်ႈတႄႇသိၼ်သီႇလႁႃႈသဵၼ်ႈၼႆႉ ပဵၼ်ပိုၼ်ႉထၢၼ်။ ဢမ်ႇလူဝ်ႇလႆႈၶႃႈတူဝ်ၸႂ်ပိူၼ်ႈတၢႆ ဢမ်ႇလူဝ်ႇလၵ်ႉၶူဝ်းၶွင်ပိူၼ်ႈ ဢမ်ႇၵူတ်ႉၼွၼ်းၶၢင်း ဢမ်ႇပႅတ်ႉလႅၼ်မၢပ်ႇ တၢပ်ႇဢမ်ႇလူဝ်ႇတၢပ်ႇမဝ်းလဝ်ႈယႃႈ ယႃႇပေဝႃႈႁဵတ်းတိူဝ်ႉၸႂ်ၵေႃႈ ယင်းဢမ်ႇလီဝူၼ်ႉ လွင်ႈတေၶႂ်ႈၶႃႈၶႂ်ႈႁႅမ်ပိူၼ်ႈၼၼ်ႉ ၸႂ်ၵေႃႈယင်းဢမ်ႇလီဝူၼ်ႉ ဢၼ်လွင်ႈၶႂ်ႈလၵ်ႉပိူၼ်ႈၼၼ်ႉ၊ ၸႂ်ၵေႃႈယင်းဢမ်ႇလီဝူၼ်ႉ လွင်ႈဢၼ်ၶႂ်ႈယႃႉၵဝ်းၽူဝ်ၵဝ်းမေးပိူၼ်ႈၼၼ်ႉ၊ ၸႂ်ၵေႃႈယင်းဢမ်ႇလီဝူၼ်ႉ ဢၼ်တႃႇတေပႅတ်ႉလႅၼ်ပိူၼ်ႈၼၼ်ႉ၊ ၸႂ်ၵေႃႈယင်းဢမ်ႇလီဝူၼ်ႉ တႃႇတေၵိၼ်လွင်ႈဢၼ်ၼမ်ႉမဵဝ်းဢမ်ႇလူဝ်ႇၵိၼ်ၼၼ်ႉ၊ ယႃႇပေဝႃႈတေလႆႈၵိၼ်တိူဝ်ႉ ၸႂ်ၵေႃႈယင်းဢမ်ႇထုၵ်ႇလီဝူၼ်ႉ ႁွင်ႉဝႃႈ မၼေႃးသုၸရိတ်ႉ ဝၸီႇသုၸရိတ်ႉ ၵႃႇယသုၸရိတ်ႉ။ ၵွပ်ႈပိူဝ်ႈဝႃႈ ငဝ်ႈမၼ်းတႄႉတႄႉ ၼႂ်းသီႇလၼႆႉ ၵွပ်ႈပိူဝ်ႈဝႃႈ ၸႂ်ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ႁွင်ႉဝႃႈ မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇ။ ၸႂ်ဝူၼ်ႉလီ ၸႂ်ဝူၼ်ႉၶႂ်ႈၵိၼ် ၸႂ်ဝူၼ်ႉၶႂ်ႈႁဵတ်းၼႆႉ သမ်ႉလႆႈလၢတ်ႈဢွၵ်ႇ သမ်ႉပေႇၸႂ်ၼႆႉၵေႃႈ ၽိတ်းယဝ်ႉ။ ဢၼ်ၼႆႉ မၼ်းမႃးတီႈၸႂ်သဵင်ႈသဵင်ႈ။ ၸႂ်ဝူၼ်ႉၶႂ်ႈလၵ်ႉ သမ်ႉလၢတ်ႈ သမ်ႉလႆႈလၵ်ႉတႄႉ ၽိတ်းယဝ်ႉ။ မၼ်းမႃးတီႈၸႂ်သဵင်ႈသဵင်ႈ။ တွၼ်ႈၼင်ႇၸႂ်ယင်းတေဢမ်ႇလႆႈဝူၼ်ႉၼႃႇ ယႃႇပေဝႃႈတေလၢတ်ႈလႆႈ တေႁဵတ်းတိူဝ်ႉ ဝူၼ်ႉၵေႃႈယင်းဢမ်ႇလီဝူၼ်ႉၼႃႇ။ ဢၼ်ၼႆႉ ပေႃးႁဝ်းထိင်းလႆႈၵေႃႈ တေလႆႈဢဝ်ၼႆႉထိင်းၸွမ်းၼင်ႇၵဝ်ႇ။ ၵေႃႈၼႆ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ၼႆႉယူႇၼႂ်းတူဝ်သမႃႇထိ။ သမ်ႇမႃႇဝႃႇယႃႇမၵေႃႈ တၢင်းႁတ်းႁၢၼ် တၢင်းယိူင်းဢၢၼ်းႁဝ်း ႁွင်ႉဢထိထၢၼ်ႇၼႃႇ။ ဢထိထၢၼ်ႇႁဝ်း ႁဝ်းဝႃႈ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၼႃႇရီႇ တီႈၵေႇသုတ်းမၼ်း 2 ၼႃႇရီႇ ႁဝ်းၵေႃႈတေလႆႈႁဵတ်းမၢၼ်ႇမၢၼ်ႇ ၼႂ်းသမ်ႇမႃႇဝႃႇယႃႇမ တၢင်းႁတ်းႁၢၼ် တၢင်းၶတ်းၸႂ်ႁဝ်းၼႆႉ ယႃႇပေႁႂ်ႈၽိတ်း။ သမ်ႇမႃႇသတိ ႁဝ်းမႃးၼင်ႈမိူဝ်ႈၶိင်ႇၶၢဝ်းယၢမ်းလႂ်ၵေႃႈ တူၺ်းၸဵပ်းတူၺ်းတုၵ်ႉၶ ပေႃႇၵိူတ်ႇၶိုၼ်ႈမႃး ယႃႇပေၵူဝ်မၼ်း၊ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းၸဵပ်း ယႃႇပေၵူဝ်ၸဵပ်း။ ၸဵပ်းၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ တေလႆႈႁတ်းႁတ်းလႄႈ တူၺ်းလီလီၵေႃႈ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတလီလီ။ ယႃႇပေဝူၼ်ႉလွင်ႈတၢင်းလင် ယႃႇဝူၼ်ႉလွင်ႈတၢင်းၼႃႈ၊ ဢၼ်တၼ်းတႃႇမၼ်းတေတိုၼ်ႇႁူႉယူႇ ပၸ်ႉၸုပၼ်ႇၼႆႉ ယင်းသမ်ႉမႃးတေလႆႈတူၺ်းၸဵပ်းလႄႈ။ ပေႃးဝႃႈမၼ်းတူၺ်းၸဵပ်းၼႆ မၼ်းၵႂႃႇတၢင်းၼႃႈတၢင်းလင် မၼ်းႁၼ်မိူဝ်ႈလဵဝ်ၼႆႉ ႁၼ်သဵတ်ႈၸႃႇ မၢၼ်ႇမၢၼ်ႇမႅၼ်ႈမႅၼ်ႈၼႃႇ။ ၸင်ႇတေဝႃႈ မၼ်းယူႇၼႂ်းပၸ်ႉၸုပၼ်ႇ။ သမ်ႇမႃႇသမႃႇထိ တင်ႈမၼ်ႈ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ။ ပေႃးသၼ်ႇပေႃးၶွၼ်းၵေႃႈ တူဝ်ၵေႃႈပိူင်ႈ ၸႂ်ၵေႃႈပိူင်ႈ ၶွၼ်းၵႂႃႇၶွၼ်းမႃးၵေႃႈပိူင်ႈ တွၼ်ႈၼၼ်ႉ ၸႂ်ပေႃးပိဝ်ယဝ်ႉ ပေႃးႁဝ်းၶွၼ်းၵႂႃႇၶွၼ်းမႃးၵေႃႈပိူင်ႈ ပေႃးဢမ်ႇပိူင်ႈၵေႃႈ ၵမ်းၵေႃႈ ပေႃးႁဝ်းယၢမ်ႈၼင်ႈသုင် ႁဝ်းသမ်ႉဢဝ်လူင်းတႅမ်ႇၼႆၵေႃႈ ၵမ်းၵေႃႈပဵၼ်သမႃႇထိ ၶႂ်ႈလပ်းပႅတ်ႈယဝ်ႉ။ မၼ်းတေလႆႈၼင်ႈသုင်သုင် ၼင်ႈႁႂ်ႈႁၼ်တုၵ်ႉၶၵိူတ်ႇ ၼင်ႈႁႂ်ႈႁၼ်ၸဵပ်းၵိူတ်ႇဝႆးဝႆးၼၼ်ႉၼႃႇ။ မၼ်းၸင်ႇတေမၢၼ်ႇမႅၼ်ႈ မၼ်းၸင်ႇတေသၢင်ႇထုၵ်ႇလီလီ မၼ်းၸင်ႇလႆႈႁၼ်သဵတ်ႈၸႃႇတႄႉတႄႉ။ ပေႃးမၼ်းႁၼ်သဵတ်ႈၸႃႇ ႁၼ်ဢၼ်မၢၼ်ႇမႅၼ်ႈ မၼ်းတေၸူးတုမ်ပဵၼ်ဢၼ်ၼိုင်ႈဢၼ်လဵဝ် ႁွင်ႉဢၼုလူမ်းမၺၢၼ်ႇ။ ပေႃးမၼ်းမႃးႁုပ်ႈႁူဝ်ၸူးၵၼ်သေ ဢတ်ႉတလူင်မၼ်းတေယူႇတီႈၼၼ်ႈ။ ပေႃးမၼ်းယူႇၵေႃႈ လူဝ်ႇၽၼ်းတိၵ်းတိၵ်း ပေႃးဢတ်ႉတၶၢတ်ႇယဝ်ႉၵေႃႈ လဵပ်ႈလွႆးယဝ်ႉ ဢတ်ႉတၶၢတ်ႇယဝ်ႉ ဝိၸိၵိတ်ႉသႃႇၵေႃႈ ၶၢတ်ႇတၢင်းလင်ယဝ်ႉ ၼၼ်ႉၼႃႇ ပိၵ်ႉယဝ်ႉ ဢပႄႇသီႇၽုမ်ႇမိ ၼႆႉ လွၵ်းလၢႆးဢၼ်ဝႃႈမႃး တင်းပိုၵ်းတင်းမူတ်းတင်းသဵင်ႈၼၼ်ႉၵေႃႈ တင်ႈတႄႇငဝ်ႈတေႃႇထိုင်ပၢႆၼႆႉ ၵေႃႈသမ်ႉၶိုၼ်းႁႂ်ႈၸူး ႁႂ်ႈဝႃႈမၼ်းႁၼ်ၼိုင်ႈဢၼ်လဵဝ် ႁၼ်ဢတ်ႉတဢၼ်ၼိုင်ႈဢၼ်လဵဝ် ယႃႇပေႁႂ်ႈပေႉၽူင်ႉပေႉပိဝ်တၢၼ်ႇ မၼ်းတေႁၼ်ဢတ်ႉတ ႁၼ်ၸဵပ်းဢၼ်ၼိုင်ႈဢၼ်လဵဝ်ၼႆႉ တေလႆႈႁၼ်ၸဵပ်းၼမ်ၼမ် တေလႆႈႁၼ်တုၵ်ႉၶၼမ်ၼမ် ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ ဢမ်ႇၸႂ်ႈဝႃႈၼင်ႈယဝ်ႉ မၼ်းယူႇႁိုင်ၶၢမ်ႇႁိုင်ၼႆ သမ်ႉႁၼ်တုၵ်ႉၶၼႆႉ ပျေႃႇလီ ၶႂ်ႈႁဵတ်းဢႃႈ ၼၼ်ႉမၼ်းပႆႇထုၵ်ႇတိူဝ်ႉ။ မၼ်းတေလႆႈႁၼ်တုၵ်ႉၶၼမ်ၼမ် ႁၼ်ၸဵပ်းၼမ်ၼမ် တေႃႇထိုင်ပေႃး ႁၼ်ၵဝ် ႁၼ်ၽိူဝ်ႉၵဝ် ႁၼ်ၽီၵဝ်ၼႆႉ တေလႆႈဢဝ်ၽိူဝ်ႉၵဝ် ၽီၵဝ်ဢွၵ်ႇ။ ဢၼ်ၵဝ်ႁၵ်ႉၼႃႇလိူဝ်ၽႂ်ၼၼ်ႉ တေလႆႈႁၼ်ၵမ်းလဵဝ်။ ဢၼ်ၵဝ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၵဝ်၊ ဢၼ်ၵဝ်ၵူဝ်ၶိုၼ်းသမ်ႉ ပဵၼ်ၽိူဝ်ႉၵဝ်၊ ဢၼ်ၵဝ်ၵူဝ်ၶိုၼ်းသမ်ႉ ပဵၼ်ၽီၵဝ် ပဵၼ်ပႃႇႁဵဝ်ႈၵဝ်ၶိုၼ်းၵူၺ်းၼင်ႇၵဝ်ႇ။ ဢၼ်တီႈၵဝ်ၵူဝ်ၼၼ်ႉ ဢၼ်တီႈၵူဝ်လိူဝ်ပိူၼ်ႈၼၼ်ႉ သမ်ႉပဵၼ်ၵဝ်ၶိုၼ်းၵူၺ်းၼင်ႇၵဝ်ႇ။ ႁဝ်းထၢင်ႇဝႃႈ ႁဝ်းၵူဝ်ၽီပိူၼ်ႈ ၵူဝ်ၽိူဝ်ႉပိူၼ်ႈ၊ တီႈတႄႉ ဢၼ်တီႈၵူဝ်ၼႃႇ ပဵၼ်ၽိူဝ်ႉႁဝ်း ၽီႁဝ်းၼႆႉ ႁဵတ်းႁႂ်ႈႁဝ်းၵိူတ်ႇတၢႆတၢႆၼႆႉ။ ၼႆႉ ႁဝ်းတေလႆႈဢဝ်ၽိူဝ်ႉႁဝ်း ၽီႁဝ်းဢွၵ်ႇ ၸင်ႇတေပူၼ်ႉလႆႈ။ ပေႃးႁၼ်ယဝ်ႉၼႆၵေႃႈ ႁဝ်းတေလႆႈဢဝ်မၼ်းဢွၵ်ႇ။ ဢၼ်တူဝ်ၵဝ်ၼႆႉ မၼ်းပဵၼ်ၽိူဝ်ႉၵဝ်၊ ၸႂ်ၵဝ်ၼႆႉ ပဵၼ်ၽိူဝ်ႉၵဝ်၊ ၸဵပ်းၵဝ်ၼႆႉ ပဵၼ်ၽိူဝ်ႉၵဝ်။ ပေႃးတေဢဝ်ၽိူဝ်ႉၵဝ်ဢွၵ်ႇၵေႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်ၼႆႉ တေလႆႈဢဝ်ၽိူဝ်ႉၵဝ်ဢွၵ်ႇ။ ပေႃးဢဝ်ၽိူဝ်ႉၵဝ်ဢွၵ်ႇၵေႃႈ သႃႇၸႂ်ဢဝ် သူးတွင်းမုင်ႈမွင်းၵႂႃႇၵေႃႈ ဢမ်ႇမိူဝ်းဢဝ် ၼၼ်ႉ ဢပႄႇသီႇၽုမ်ႇမိ ဢၼ်ဝႃႈၼၼ်ႉ ၶႂ်ႈယွၼ်းၵေႃႈယွၼ်း ဢမ်ႇမိူဝ်း။ ၼိပ်ႉပၢၼ်ႇ ဢၼ်ဝႃႈၼၼ်ႉ ၸိုင် မီးၵၢပ်ႈသေႃးမၼ်းယဝ်ႉဢႃႈ။ ဢၼ်ဝႃႈ သုၵတိပုင်ႇၼႆႉ တိုၼ်းတေၵႂႃႇ တေၶိုၼ်ႈၵႂႃႇတိၵ်းတိၵ်း တေႃႇထိုင်ပေႃး တေ ၸဵတ်းၸၢတ်ႈ ၵေႃႈဢမ်ႇတၢႆ ၶႅမ်ႉဢဝ် တီႈၵေႇသုတ်းမၼ်းၵေႃႈလႆႈ မွၵ်ႈၶၼ်ၼၼ်ႉၵေႃႈပေႃးယဝ်ႉ။ ဢၼ်ၼၼ်ႉတႄႉၵေႃႈ ၵွႆႈဝႃႈၵၼ်တင်း ၶတ်းၸႂ်ႁႂ်ႈလႆႈ ဢၼ်ၼႆႉၵေႃႈ ဢဝ်ဢတ်ႉတ ဢဝ်ဢတ်ႉတၵွႆဢွၼ်တၢင်း။ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ မၼ်းတေလႆႈဢဝ်ဢတ်ႉတၵဝ်တၢႆၵွၼ်ႇ ဢဝ်ဢတ်ႉတၵဝ်ဢွၵ်ႇၵွၼ်ႇ။ ဝိၸိၵိတ်ႉသႃႇ ဢၼ်ဝႃႈၼၼ်ႉ မၼ်းတေၶၢတ်ႇတၢင်းလင်။ သတ်ႉထႃႇၼႆႉ မၼ်းထိုင်တေၵိူတ်ႇၶိုၼ်ႈ ႁွင်ႉဝႃႈ သတ်ႉထႃႇဝိသုတ်ႉထိ ဢၼ်ဝႃႈမႃးမိူဝ်ႈၸဝ်ႉၼၼ်ႉ။ သီႇလဝိသုတ်ႉထိ ပိင်ႇၺႃႇဝိသုတ်ႉထိၼႆႉ မၼ်းၵိူတ်ႇၶိုၼ်ႈ။ ဝိသုတ်ႉထိ ပွင်ႇဝႃႈ မၼ်းၵိူင်း ပေႃးဝႃႈမၼ်းယင်းပႆႇလႆႈ မၼ်းယင်းပဵၼ် ႁွင်ႉဝႃႈ တႃႇၼပတုပတၢၼ်ႇ သီႇလပတုပတၢၼ်ႇ ၸိတ်ႉတပတုပတၢၼ်ႇ ပိင်ႇၺႃႇပတုပတၢၼ်ႇ မၼ်းပဵၼ်ပိင်ႇၺႃႇပွမ်ၵူၺ်း။ ပေႃးမၼ်းလႆႈ ၶႂ်ႈဝူၼ်ႉၸိူင်ႉႁိုဝ်ၵေႃႈယဝ်ႉ မၼ်းၵေႃႈပဵၼ်ဢၼ်ဢတုတိၵ်းတိၵ်း။ ၶႂ်ႈၵဵင်ႇၵႃႈႁိုဝ်ၵေႃႈယဝ်ႉ မေႃႁွတ်ႈ မေႃႁေႃး မေႃလွတ်ႈ လႆႈပိတၵၢတ်ႈသၢမ်ၵွင်ၵေႃႈ ပဵၼ်ဢၼ်ပွမ်ၵူၺ်း ပဵၼ်ပိင်ႇၺႃႇပတုပတၢၼ်ႇၼႆႉၼႃႇ။ သတ်ႉထႃႇ ပတုပတၢၼ်ႇၼႆႉ ၶႂ်ႈလူႇတၢၼ်းၵႃႈႁိုဝ်ၵေႃႈယဝ်ႉ လူႇပေႃးၵွတ်ႇပေႃးၽၢၼ်ၵေႃႈ ပေႃးဝႃႈပႆႇပဵၼ်ဢရိယႃႇတိူဝ်ႉၵေႃႈ မၼ်းၵေႃႈယင်းလူႇၽိတ်းယူႇၼင်ႇၵဝ်ႇ။ မၼ်းပဵၼ်တႃႇၼပတုပတၢၼ်ႇ။ သီႇလပတုပတၢၼ်ႇ ၶႂ်ႈၵမ်သိၼ်ၵတ်ႉၶႅၼ်ႇတၢၼ်ႇႁိုဝ်ၵေႃႈယဝ်ႉ မၼ်းၵေႃႈယင်းပဵၼ်သိၼ်တူႉ သိၼ်ပွမ် သိၼ်ဝူဝ်း သိၼ်ၵႂၢႆးၵူၺ်းၼင်ႇၵဝ်ႇ။ ႁဝ်းဝႃႈသိၼ်ႁႃႈ တေၵႂႃႇယွၼ်းမုၼ်ၸဝ်ႈ ပေႃးဢမ်ႇယွၼ်းသမ်ႉဝႃႈဢမ်ႇလႆႈ၊ သိၼ်ပႅတ်ႇ သမ်ႉတေလႆႈၵႂႃႇၼွၼ်းၵျွင်း ဢီႈသင်ၸိူဝ်းၼႆႉ။ ပေႃးႁဝ်းတေမႃးထတ်းသၢင်ၼႆတႄႉ သိၼ်ႁႃႈၼႆႉ မၼ်းပဵၼ်ၶွင်လူၵ်ႈလေႃးၵဝႆႉယဝ်ႉ။ သိၼ်ပႅတ်ႇၼၼ်ႉၼႆၵေႃႈ တွၼ်ႈၼင်ႇသတ်ႉတဝႃႇ ပိူၼ်ႈယင်းၵမ်ဝႆႉ မၼ်းပဵၼ်ဝႃႈပဵၼ် ၵၢပ်ႈပၢၼ်ၽြႃးပဵၼ်ၸဝ်ႈ ၸႂ်ႈဝႃႈ ၼွၼ်းဝတ်ႉလႆႈဢဝ်သိၼ်ပႅတ်ႇ။ ပေႃးဝႃႈၼွၼ်းဝတ်ႉလႆႈဢဝ်သိၼ်ၼႆၵေႃႈ ဢၼ်ၸႂ်ႉပဵၼ်မႅဝ်းပဵၼ်မႃၵေႃႈ မီးသိၼ်မူတ်းယဝ်ႉ မၼ်းယဝ်ႉတီႈၼၼ်ႈ။ ၵမ်သိၼ်ၼမ်တၢၼ်ႇႁိုဝ်သေတႃႉၼႆၵေႃႈ ယင်းပႆႇၶိုတ်းသိၼ်ဝူဝ်းသိၼ်ၵႂၢႆးတႄႉ။ ႁဝ်းဝႃႈမႃးထတ်းသၢင်တူၺ်းလီလီ သိၼ်ဝူဝ်းသိၼ်ၵႂၢႆး မၼ်းမေႃၵိၼ်ၼိူဝ်ႉၵိၼ်ပႃ ၵိၼ်ယိူဝ်ႈၵိၼ်ယႃႈၵူၺ်းလူး။ ဝူဝ်းၵႂၢႆးမၼ်းမေႃလၵ်ႉပိူၼ်ႈ၊ ဝူဝ်းၵႂၢႆးမၼ်းမေႃယႃႉၵဝ်းၽူဝ်ၵဝ်းမေးပိူၼ်ႈ၊ ဝူဝ်းၵႂၢႆးၼႆႉမၼ်းမေႃလၢတ်ႈၵမ်းပႅတ်ႉၵမ်းလႅၼ်၊ ဝူဝ်းၵႂၢႆးၼႆႉမၼ်းမေႃၵိၼ်လဝ်ႈ ၵွႆၶီႈၼမ်ႉသတ်းယဝ်ႉ။ သတ်းၼႆႉသမ်ႉမီးသိၼ်ၵျႃႉလိူဝ်သေၵူၼ်းသမ်ႉၵၼ်။ မၼ်းပဵၼ်ထမ်ႇမတႃႇ ပဵၼ်ပၵတိသိၼ်ယဝ်ႉၼၼ်ႉ မၼ်းပဵၼ်ထုင်းၸၢမ်ႇၶွင်မၼ်းယဝ်ႉ သတ်းၼၼ်ႉ။ ၵူၼ်းႁဝ်းၼႆႉ ပေႃးဢမ်ႇယွၼ်းၶေႃ ႁဝ်းဢမ်ႇလႆႈ တေလႆႈယွၼ်း တေလႆႈထိုဝ် တေလႆႈဢဝ် ဢၼ်ၼၼ်ႉပွင်ႇဝႃႈ ၵႂႃႇယွၼ်းဢဝ်ၵူၺ်းၼၼ်ႉ။ သိၼ်ဝူဝ်းသိၼ်ၵႂၢႆးၼႆႉ မၼ်းဢမ်ႇလူဝ်ႇယွၼ်းၼႃႇ မၼ်းၵေႃႈလႆႈႁင်းမၼ်းၼႃႇ မၼ်းတိုၼ်းမီးပၵတိၶွင်မၼ်းယူႇယဝ်ႉ။ ဢၼ်ၼႆႉႁဝ်းဝႃႈ ဢဝ်မႃးထတ်းသၢင်တႄႉတႄႉ ပေႃးဝႃႈမိူဝ်ႈလႂ် ဢၼ်ဝႃႈသီႇလဝိသုတ်ႉထိ ပေႃးဢတ်ႉတတူၵ်းၶၢတ်ႇ ပေႃးပဵၼ်ဢရိယႃႇဢဝ်ၵေႃႈ ပဵၼ်ဝိသုတ်ႉထိ တိုၼ်းဢမ်ႇၵိူင်းဢဝ်။ သတ်ႉထႃႇၵေႃႈ ပဵၼ်သတ်ႉထႃႇဝိသုတ်ႉထိဢဝ် တိုၼ်းဢမ်ႇၵိူင်းဢဝ်။ ၸိတ်ႉတဝိသုတ်ႉထိ ပိင်ႇၺႃႇဝိသုတ်ႉထိဢဝ်။ ဝိသုတ်ႉထိၼႆႉ ပွင်ႇဝႃႈ မၼ်းပဵၼ်တီႈၸိုၼ်ႈသႂ် ဢမ်ႇမီးၵိူင်းဢဝ် ပဵၼ်တီႈဢၼ်လူႉလႅဝ်ဢိတ်းပွၵ်ႈ။ ဢၼ်ၼႆႉၵေႃႈ ႁဝ်းလႆႈမႃးထွမ်ႇမႃးယိၼ်းၼႆႉၵေႃႈ ဢၼ်လႂ်တီႈမၼ်းထုၵ်ႇၸရိတ်ႉၼႃႇ ၼႆႁဝ်းၵေႃႈ တြႃးဢၼ်ဝႃႈတႄႉ မၼ်းလူဝ်ႇဢဝ်ၼမ်၊ ၵူၺ်းၵႃႈ ထွမ်ႇၼႆႉ တေလူဝ်ႇထွမ်ႇၶဝ်ႈၸႂ်ၵူၺ်း။ တြႃးတႄႉၵေႃႈ လူဝ်ႇဢဝ်ဢိတ်းဢိတ်းၼၼ်ႉၼႃႇ။ ၶႂ်ႈဝႃႈႁၢင်ႈတႄႉတႄႉ ယဝ်ႉၵေႃႈ လူဝ်ႇလႆႈၵျၢင်ႉတိုဝ်းၵမ်ၼမ်ၼမ်ၵူၺ်း။ တေလႆႈႁဵတ်းဢဝ်။ ထွမ်ႇၼမ်ၵေႃႈ ပေႃးႁဝ်းဢမ်ႇပွင်ႇၸႂ်ၵေႃႈ ဢမ်ႇမီးဢထိပ်ႉပႄႇ။ ထွမ်ႇဢိတ်း ထွမ်ႇၼမ်ၼမ် ဢဝ်ဢိတ်းဢိတ်းၼႆၵေႃႈ မၼ်းၵေႃႈပဵၼ်ၽွၼ်းလီယူႇ။ ပေႃးဢဝ်ၼမ်ပူၼ်ႉၵေႃႈ ဢမ်ႇႁူႉတေဢဝ်ဢၼ်လႂ် ဢၼ်လႂ်ၸၢင်ႈတိုဝ်းၵမ်။ ၼႆႉ ႁႂ်ႈႁဝ်းပွင်ႇၸႂ်ဝႃႈ ငဝ်ႈဢၵျွင်းတုၵ်ႉၶၼႆႉ ပဵၼ်ဢတ်ႉတ၊ ငဝ်ႈဢၵျွင်းသုၶၼႆႉ ပဵၼ်ဢၼတ်ႉတ။ ဝူၼ်ႉတူၺ်းသွင်ၶေႃႈၼႆႉၵေႃႈ ထတ်းသၢင်ၵႂႃႇၵေႃႈ ပေႃးလႆႈ။ ဢၼ်ၼႆႉၶိုဝ်း ႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ၶိုဝ်းမၼ်းၽဵင်ႇပဵင်းၵၼ်ၵႂႃႇၼႆ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉ ၶိုဝ်းႁဝ်းႁႃသင်ၼႆ ႁႃဢၼတ်ႉတ ႁႃတီႈမၼ်းပဵၼ်ဢၼတ်ႉတ။ ႁၼ်သင်ၼႆ ႁၼ်ဝႃႈ ဢီႈသင်ၵေႃႈ မၼ်းပဵၼ်ဢၼတ်ႉတ။ တတ်းသင်ၼႆ ပေႃးဢတ်ႉတပေႃႇၵိူတ်ႇၶိုၼ်ႈမႃးၵမ်းလႂ်ၵေႃႈ တတ်းပႅတ်ႈတိၵ်းတိၵ်း။ ထိုင်သင်ၼႆ ထိုင်ၵႂႃႇတီႈပဵၼ်ဢၼတ်ႉတၼႆႉ ၸင်ႇလႆႈဝႃႈ ႁႃ ႁၼ် တႅပ်း ႁွတ်ႈ။ ၼႆႉ ႁဝ်းမႃးၼင်ႈဝိပသ်သၼႃႇၼႆႉၵေႃႈ ပိူဝ်ႈႁဝ်းမႃးႁႃ၊ ပေႃးႁႃယဝ်ႉၵေႃႈ တေလႆႈႁၼ်၊ ပေႃးႁၼ်ယဝ်ႉ တေလႆႈႁူႉ၊ ပေႃးႁူႉယဝ်ႉ တေလႆႈတတ်းလႆႈ၊ ပေႃးတတ်းယဝ်ႉၵေႃႈ မၼ်းတေထိုင်။ ၸင်ႇလႆႈဝႃႈ ႁႃ ႁၼ် တႅပ်း ႁွတ်ႈ၊ ႁႃ ႁၼ် တတ်း ထိုင်၊ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇပဵၼ်ဢၼတ်ႉတၼႆႉ။ ထမ်းမီးႁႂ်ႈႁၼ် ထမ်းၸႂ်ႁႂ်ႈႁူႉ၊ ထမ်းမီးႁႂ်ႈႁၼ် ႁၼ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်တုၵ်ႉၶ။ ၵွပ်ႈပိူဝ်ႈဢတ်ႉတၵႂႃႇယိုတ်းဝႆႉယဝ်ႉလႄႈ မၼ်းၸင်ႇလႆႈပဵၼ်တုၵ်ႉၶ။ ထမ်းၸႂ်ႁူႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၼၼ်ႉ ၵွပ်ႈပိူဝ်ႈဢတ်ႉတဢဝ်မႃးပဵၼ်ၶွင်မၼ်းယဝ်ႉၵေႃႈ ပေႃးႁူႉၸိူင်ႉၼၼ်ယဝ်ႉၵေႃႈ ဝၢင်းပဵၼ်ဢၼတ်ႉတၵႂႃႇသဵင်ႈသဵင်ႈ။ ယႃႇပေမၼ်းမီးဢတ်ႉတတိတ်းၸပ်းၵပ်းႁွႆး၊ ယႃႇပေမၼ်းမီးၸၢၵ်ႈႁဝ်းယူႇသေႇသေႇ၊ တၢင်းလႂ်ၵေႃႈ ယႃႇပေမၼ်းၶဝ်ႈ။ ၸင်ႇလႆႈဝႃႈ တေလႆႈဝဝ်တူဝ် ဝဝ်ၸႂ် တေလႆႈယူႇၵၢင်ၵၢင်၊ ၸႂ်ဢမ်ႇၶဵင်ႈ တူဝ်ဢမ်ႇၶဵင်ႈ၊ ၸႂ်ဢမ်ႇၼၵ်း တူဝ်ဢမ်ႇၼၵ်း၊ တေလႆႈဝႆႉၸႂ်ဝဝ် တူဝ်ဝဝ်။ ၵေႃႈ ႁႂ်ႈႁဝ်းဢဝ် ၺၢၼ်ႇပိင်ႇၺႃႇႁဝ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဝူၼ်ႉႁၼ်၊ ပေႃးႁၼ်ယဝ်ႉၵေႃႈဝူၼ်ႉ၊ ပေႃးဝူၼ်ႉယဝ်ႉၵေႃႈႁၼ် ႁႂ်ႈမၼ်းမၢၼ်ႇမၢၼ်ႇၵၼ်ၵႂႃႇ။